မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်း တႆးၵေႃႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ သြႃႇမိူင်းလီ ယူႇမိူင်းထႆး တီႈမိူင်းၵဵင်းမႆႇ ဢွၵ်ႇလၢႆးၵၢၼ် တူၺ်းပၼ်မၢႆၽူင်း တူၺ်းပၼ်မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၶဝ် ႁႂ်ႈၵူႈၵေႃႉလႆႈၸႂ်ႉမၢႆၽူင်းဢၼ်လီ ၸႂ်ႉမၢႆၸၢၵ်ႈလၢတ်ႈဢၼ်လီ။ ႁဝ်းလူဝ်ႇႁူႉတီႈပွင်ႇမၼ်းၼႃႇ ႁဝ်းလူဝ်ႇႁူႉတီႈပွင်ႇမၼ်း။ ႁဝ်းတေၸႂ်ႉတူဝ်ၼပ်ႉ ဢဝ်ပဵၼ်ၼမ်ႇပၢတ်ႈၵႃး ၼမ်ႇပၢတ်ႈႁိူၼ်း ၼမ်ႇပၢတ်ႈတူႉ ၼမ်ႇပၢတ်ႈဢၼ်လႂ်ၵေႃႈလီ ၼမ်ႇပၢတ်ႈသင်ၵေႃႈယဝ်ႉ ပေႃးႁဝ်းႁူႉတီႈပွင်ႇမၼ်း ႁဝ်းၵေႃႈတေလႆႈသပၢႆးၸႂ် သပၢႆးၸႂ် သပၢႆးတူဝ် သပၢႆးၸႂ် ႁူႉၽွၼ်းလီ ႁူႉတီႈပွင်ႇမၼ်းၼႃႇ။ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်ၶႃႈ။ ပီႈၼွင်ႉၼႂ်းမိူင်းတႆးႁဝ်းၵေႃႈ တၵ်ႉမႃး မႂ်ႇသုင်ၶႃႈ။ ၶူးမိူင်းလီၼႆဝႃႈ မႂ်ႇသုင်ၶႃႈ။ ပေႃးဝႃႈႁဝ်းႁူႉတီႈပွင်ႇမၼ်းၼႆ တူဝ်ၼပ်ႉၼႆႉ မၼ်းတေပဵၼ်ၽွၼ်းလီ ဢမ်ႇလိူဝ်သေသၢႆဢႅဝ်ၼႃႇ။ သၢႆဢႅဝ်ႁဝ်းၵေႃႈၸႂ်ႉ 24 ၼႃႇ သၢႆဢႅဝ်ႁဝ်း။ ပေႃးဝႃႈသၢႆဢႅဝ်ႁဝ်းၼႆႉ မၼ်းမီးၵလႅပ်ႉမၼ်းၼႃႇ တွင်းႁူႉဝႃႈ ၵလႅပ်ႉမၼ်းၼႃႇ ၵႂၢမ်းတႆးဝႃႈၸိူင်ႉႁိုဝ် ၵလႅပ်ႉ ၵလႅပ်ႉ တီႈဢၼ်ႁဝ်းဢဝ်ပဵၼ်တွင်းႁေလႄႈ သွတ်ႇၵၼ်ၼၼ်ႉ ပိူၼ်ႈႁွင်ႉၵလႅပ်ႉမၼ်းၼႃႇ။ ပေႃးဝႃႈႁဝ်းမီးသၢႆဢႅဝ်ၼႃႇ ၵူၼ်းၸၢႆးၵူႈၵေႃႉၼႆႉ ၵူၼ်းၸၢႆးၵူႈၵေႃႉၼႆႉ မီးသၢႆဢႅဝ်ၼႃႇ ၼမ်ႇပၢတ်ႈသၢႆဢႅဝ်ၼႆႉၵေႃႈ လူဝ်ႇပဵၼ် 24 ၼႃႇ။ ပေႃးပဵၼ် 24 ၼႆ တၢင်းႁၵ်ႉလီ ငိုၼ်းလီ တၢင်းႁၵ်ႉလီ ငိုၼ်းလီ တၢင်းႁၵ်ႉၵေႃႈလီ ၵၢၼ်ငိုၼ်းၵေႃႈလီ။ ၵူၼ်းႁဝ်းၶႃႈ ၵူၼ်းႁဝ်းၶႃႈၵူႈၵေႃႉ ပေႃးဝႃႈမီးငိုၼ်း ပေႃးဝႃႈၵၢၼ်ငိုၼ်းလီ ပေႃးၼႆၸိုင် သပၢႆးၵၢၼ်ငၢၼ်း သပၢႆးၵၢၼ်ငိုၼ်း သပၢႆးလွင်ႈယူႇလွင်ႈၵိၼ် လွင်ႈႁဵတ်းလွင်ႈသၢင်ႈ လွင်ႈၵႂႃႇလွင်ႈပႆ လွင်ႈယူႇလွင်ႈသဝ်း သပၢႆးၵူႈမဵဝ်းဢႃႉ ပေႃးႁဝ်းမီးငိုၼ်း။ ၵွပ်ႈပိူဝ်ႈၸိူင်ႉၼၼ် ၼိုင်ႈ ႁဝ်းလူဝ်ႇမီးငိုၼ်းၼႃႇ ႁဝ်းလူဝ်ႇမီးငိုၼ်း။ ပေႃးမီးငိုၼ်းယဝ်ႉၼႆၼႆႉ ပၢႆးယူႇလီၵေႃႈတေၶႅမ်ႉမႃးၼႃႇ။ ႁဵတ်းသင်လႄႈ ပေႃးမီးငိုၼ်း ပၢႆးယူႇလီၶႅမ်ႉၼႆၼႆႉ ၵွပ်ႈပိူဝ်ႈဝႃႈ ႁဝ်းလႆႈသိုဝ်ႉၵိၼ် ဢၼ်လႂ်မီးႁႅင်း ႁဝ်းၵေႃႈသိုဝ်ႉၵိၼ်လႆႈ၊ ႁဝ်းၶႂ်ႈၵိၼ်သင် ႁဝ်းၵေႃႈလႆႈသိုဝ်ႉၵိၼ်၊ မဵဝ်းလႂ်ၵႃႈ ႁဝ်းၵေႃႈဢမ်ႇၵူဝ်ၵႃႈ ႁဝ်းသိုဝ်ႉသႂ်ႇတူဝ်ႁဝ်းလႆႈ၊ မဵဝ်းလႂ်လီ ႁဝ်းၵေႃႈဢမ်ႇၵူဝ်ၵႃႈ ႁဝ်းသိုဝ်ႉသႂ်ႇတူဝ်ႁဝ်းလႆႈ။ ယွၼ်ႉၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ဢၼ်ၶႃႈဢွၵ်ႇမႃးလၢတ်ႈၼႆႉ ၶႂ်ႈႁႂ်ႈသူၸဝ်ႈပဵၼ်ၵူၼ်းမီးငိုၼ်းၼႃႇ၊ ႁႂ်ႈပဵၼ်ၵူၼ်းမီးငိုၼ်း မီးငိုၼ်းမီးၶမ်းၼႃႇ၊ ၵျေႃႇ တူဝ်ၵျေႃႇ ၸႂ်ၵျေႃႇၼႃႇ။ ပေႃးမီးငိုၼ်းမီးၶမ်း ႁဵတ်းႁိုဝ်မီးငိုၼ်းမီးၶမ်း လုင်းသြႃႇ၊ ႁဵတ်းမိူၼ်လုင်းသြႃႇဝႃႈမိူဝ်ႈၵႆႈၼႃႇ၊ သၢႆဢႅဝ် သၢႆဢႅဝ်သူၼၼ်ႉ မီးၵူႈၵေႃႉလူး၊ ၵူၼ်းယိင်းၵေႃႈမီး ၵူၼ်းၸၢႆးၵေႃႈမီး 24 ၼႃႇ၊ ႁႂ်ႈပဵၼ် 24။ ပေႃးဝႃႈ သၢႆဢႅဝ်ၼႆႉ ပိူၼ်ႈႁဵတ်းမႃးၼႆႉ မီး 24 ႁဝ်းၵေႃႈႁဵတ်းဢဝ်ၵူၺ်းၵႃႈ။ ၵႃႈၸၢင်ႈဢၼ်ပိူၼ်ႈတွႆႇၽႃႉ ၶဵၼ်ႇၽႃႉ ၶဵၼ်ႇလဵၵ်း ႁႂ်ႈပိူၼ်ႈတွႆႇပၼ်ပဵၼ် 24 ၼႃႇ၊ တူဝ်ၼပ်ႉ 24 မႃးသႂ်ႇပဵၼ်ၼမ်ႇပၢတ်ႈသၢႆဢႅဝ်ၼႃႇ။ ပေႃးဝႃႈ သၢင်ႈလဵၵ်း သၢင်ႈတွႆႇၽႃႉ သၢင်ႈၶဵၼ်ႇၽႃႉ ၸိူဝ်းၼႆႉ ဢမ်ႇပေႃးၶႅမ်ႉ ႁဝ်းၵေႃႈၸၢင်ႈဢၼ်ပိူၼ်ႈမေႃဢွၵ်ႇလဵၵ်းၼၼ်ႉ ႁဝ်းၵေႃႈဢဝ်တူဝ် 24 ၶႅမ်ႉၶႅမ်ႉႁေ မႃးဢွၵ်ႇသႂ်ႇတီႈသၢႆဢႅဝ်ႁဝ်းၼႃႇ ၼႃႇ။ ဢမ်ႇလူဝ်ႇတူဝ်ယႂ်ႇ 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 မွၵ်ႈၵႃႈႁၢင်ႈလီၼႆႉၵႃႈၼႃႇ။ ႁႂ်ႈၸပ်းဢႅဝ်ႁဝ်းတႃႇသေႇၼႃႇ၊ ႁႂ်ႈၸပ်းဢႅဝ်တႃႇသေႇ။ ႁဵတ်းၼႆၵႃႈ သၢႆဢႅဝ်ႁဝ်းၵေႃႈ ႁႂ်ႈပဵၼ် 24။ ယဝ်ႉၵေႃႈ ၼႄႇ တီႈၽူင်း တီႈၽူင်းႁဝ်းၵေႃႈ ႁႂ်ႈမီးတူဝ်ၼပ်ႉ 24၊ ႁဝ်းၵေႃႈတႅမ်ႈမႃးၵူၺ်း တႅမ်ႈဝႆႉ 24 ၼႃႇ။ ဢမ်ႇၼၼ်ၵေႃႈ တူဝ်ၼပ်ႉဢၼ်လီၼႆႉ ၼႂ်းလုင်းသြႃႇၼႆႉ တေတႅမ်ႈႁႂ်ႈၼႂ်းၽူင်းၼႆႉ တေမီး 24 36 78 15 ၼႆႉ တႅမ်ႈႁႂ်ႈၸိူင်ႉၼႆၵေႃႈလႆႈၼႃႇ။ တႅမ်ႈႁင်းၵူၺ်း တႅမ်ႈႁႂ်ႈတၢင်းလင်ၽူင်းႁဝ်း။ ပေႃးဝႃႈႁဝ်းမီးၽူင်းၼႆ ႁဝ်းၵေႃႈ ဢဝ်မိုဝ်းတႅမ်ႈႁင်းၵူၺ်းႁႃႉၼႃႇ၊ တႅမ်ႈတၢင်းလင်ၽူင်းႁဝ်း။ ဢၼ်ၼႆႉ လုင်းသြႃႇတႅမ်ႈဝႆႉတၢင်းလင်ၽူင်းလုင်းသြႃႇ ပေႃႈမႄႈပီႈၼွင်ႉၶဝ် 536 ၼႃႇ 536 တွင်းဢၢၼ်ႇလႆႈ ၼၼ်ႉလႄႈ 536 536။ ပေႃးပဵၼ်ၵူၼ်းၸၢႆးၵူႈၵေႃႉၼႃႇ ပေႃးပဵၼ်ၵူၼ်းၸၢႆးၸႅတ်ႈၸႅတ်ႈ ပေႃးပဵၼ်ၵူၼ်းၸၢႆးတႄႉၼႃႇ တႅမ်ႈဝႆႉၵူႈၵေႃႉၼႃႇ 536 ၼႃႇ တႅမ်ႈသႂ်ႇဝႆႉတၢင်းလင်ၽူင်းၼႃႇ ပေႃးပဵၼ်ၵူၼ်းၸၢႆးၼႃႇ ၵူၼ်းၸၢႆးၸႅတ်ႈၸႅတ်ႈၼႃႇ။ ပေႃးပဵၼ်ၽူႈမႄႈတႄႉ ဢမ်ႇလႆႈၼႃႇ ၵူၼ်းၸၢႆးၵေႃႈပဵၼ် မႄႈယိင်းၵေႃႈပဵၼ် မႅၼ်ႈတႄႉ ဢမ်ႇလႆႈ။ ပေႃးပဵၼ်ၵူၼ်းၸၢႆးတႄႉတႄႉၼႃႇ ၵူၼ်းၸၢႆးၸႅတ်ႈၸႅတ်ႈၼႆႉ တႅမ်ႈဝႆႉလႄႈ 536 ၼႆႉ။ ႁဵတ်းသင်လႄႈ တႅမ်ႈ 536 ၼႆႉၼႃႇ လုင်းသြႃႇတေလၢတ်ႈၼႄ။ ႁႃႈ မီးသတိၼႃႇ ႁႃႈၼႆႉမီးသတိ သတိလီၼႃႇၶႃႈဝႃႈ တူဝ်ႁႃႈၼႆႉၶႃႈၼေႃႈ။ ပေႃးပဵၼ် 53 သမ်ႉ 53 ၼႆႉ မီးဢမ်းၼၢတ်ႈ မီးပႃႇရမီႇၼႃႇ 53 ၼႆႉ မီးဢမ်းၼၢတ်ႈ မီးပႃႇရမီႇ လၢတ်ႈသင်ၵေႃႈ ပိူၼ်ႈယုမ်ႇယမ် လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်း ယဝ်ႉၵေႃႈ ႁႅင်းတူဝ်ႁႅင်းၸႂ် ၵႅၼ်ႇၶႅင်ၶႃႈၼႃႇ 53 ၼႆႉၼႃႇ 53 ၼႆႉ ႁႅင်းတူဝ်ႁႅင်းၸႂ် ၵႅၼ်ႇၶႅင်။ ယဝ်ႉၵေႃႈ 36 ၼႆႉၶႃႈၼႃႇ 36 ၼႆႉ ပုၼ်ႈတႃႇၵူၼ်းၸၢႆးၼႆႉ ပိူၼ်ႈဝႃႈ တၢင်းႁၵ်ႉလီ ငိုၼ်းလီၼႃႇ တၢင်းႁၵ်ႉလီ ငိုၼ်းလီၼႃႇၶႃႈ။ ဢၼ်ၼႆႉ ဢထိပ်ႉပႄႇမၼ်းၶႃႈ တီႈပွင်ႇမၼ်း။ ဢၼ်ၼႆႉ လုင်းသြႃႇတႅမ်ႈသႂ်ႇဝႆႉ ၽူင်းၵူႈလုၵ်ႈဢႃႉ ပေႃးပဵၼ်ၽူင်းလုင်းသြႃႇၼႆႉ ယူႇတၢင်းလင်ၽူင်းဝႆႉ တႅမ်ႈႁင်းၵူၺ်းၶႃႈ ဢဝ်မိုဝ်းတႅမ်ႈဢဝ်ၵူၺ်း 536 ၼႃႇ 536 ပေႃးပဵၼ်ၵူၼ်းၸၢႆးၸႅတ်ႈၸႅတ်ႈၼႆႉသႂ်ႇ တႄႇပေႃးပဵၼ်ၵူၼ်းၸၢႆးတူႉ ဢၼ်ဢဝ်ၽူဝ်ၼၼ်ႉတႄႉ ဢမ်ႇလႆႈၼႃႇ ဢၼ်ၼၼ်ႉပိူၼ်ႈႁွင်ႉဝႃႈ ၵူၼ်းတွၼ် ဢမ်ႇၸႂ်ႈ ၵူၼ်းၽူႈမႄႈၼႃႇ ၵူၼ်းၽူႈမႄႈတႄႉ ဢမ်ႇလႆႈၶႃႈ ယႃႇပေသႂ်ႇ ပေႃးၵူၼ်းၽူႈမႄႈတႄႉ မၼ်းမႅၼ်ႈၵူၼ်းယိင်းၶႃႈ ဢၼ်ၼႆႉတႄႉ မႅၼ်ႈတႄႉၵူၼ်းၸၢႆးၶႃႈ။ ပေႃးပဵၼ်ၵူၼ်းယိင်းၼႆႉ မႅၼ်ႈသင်ဢႃႇၼႆ ပေႃးပဵၼ်ၵူၼ်းယိင်းၼႆႉ 246 624 ၼၼ်ႉၼႃႇ တႃႇၵူၼ်းယိင်းၼႃႇ ပေႃးပဵၼ်တႃႇၵူၼ်းယိင်းတႄႉ 426 624 မႄႈယိင်းၵူႈၵေႃႉ တႅမ်ႈဝႆႉလႃႈ တၢင်းလင်ၽူင်းမႄႈယိင်း 624 426 ၼႃႇ ပေႃးဝႃႈ 2442 ၼႆႉ တၢင်းႁၵ်ႉလီ ငိုၼ်းလီ ယဝ်ႉၵေႃႈ ယဵၼ်ႇငႄႈၼႃႇ ပေႃးမႃးသႂ်ႇ 6 ထႅင်ႈသမ်ႉ မေႃလၢတ်ႈမေႃၸႃၼႃႇ မေႃ 6 ၼႆႉပဵၼ်ငိုၼ်းၼႃႇ ယဝ်ႉၵေႃႈ မေႃလၢတ်ႈမေႃၸႃၵေႃႈ လႆႈငိုၼ်း ၼၼ်ႉၼႃႇ တႃႇၵူၼ်းယိင်း။ ဢၼ်ၼႆႉသမ်ႉပဵၼ်တႃႇၵူၼ်းၸၢႆး တႃႇၵူၼ်းၸၢႆး။ ယဝ်ႉၵေႃႈ မိူဝ်ႈၼႆႉဢဝ် မိူဝ်ႈၼႆႉ ထူၵ်းသႆႈၼႄ ပေႃႈမႄႈပီႈၼွင်ႉၶဝ်ၼႃႇ ထူၵ်းသႆႈထူၵ်းတွင်ႉ ၵူၼ်းတႆးၵႆႉဝႃႈ ပႆႇလၢတ်ႈ မၼ်းပႆႇလၢတ်ႈထၢင်ႇဝႃႈ ႁဝ်းပေႃးႁၼ်သႆႈၶူၵ်ႉလၢႆး မၼ်းပႆႇလၢတ်ႈထၢင်ႇ ႁဝ်းႁၼ်သႆႈၶူၵ်ႉၼႂ်း မိူဝ်ႈၼႆႉ ႁဝ်းထူၵ်းသႆႈၶူၵ်ႉၼႂ်းၼႄ ပေႃႈမႄႈပီႈၼွင်ႉၶဝ် ၼႆၶႃႈ။ ဢဝ်ၵႃႇသိုဝ်ႉတွင်းၼႃႇ ၵႃႇသိုဝ်ႉတွင်းၼႆႉ မႃးတႅမ်ႈႁင်းၵူၺ်းၶႃႈၼႃႇ မႃးတႅမ်ႈႁင်းၵူၺ်း။ ဢေးႁိတပေႃး ၼေႃးႁိတပမ်ႇ ႁွင်ႉၵေႃႈမႃး ဢမ်ႇႁွင်ႉၵေႃႈမႃး ယဝ်ႉၵေႃႈတႅမ်ႈ 15243678 ၼႃႇၶႃႈၼေႃႈ။ ဢၼ်ၼႆႉ ပေႃးဝႃႈ ပေႃးသင်ႇသိုဝ်ႉတီႈပေႃႈသြႃႇၼႆႉ ပေႃႈသြႃႇၶၢႆယူႇ ၼိုင်ႈဢၼ်ၼႆႉ 599 ဝၢတ်ႇၶႃႈ ၼိုင်ႈဢၼ်ၼႃႇၼႃႇ။ 600 ၼႆႉ တေလႆႈဢူၼ်းမႃး 600 600 ၼႆႉ ထွၼ် 1 ဝၢတ်ႇ။ ဢၼ်ၼႆႉ ပေႃးဢၼ်ႁဵတ်းၶၢႆသူင်ႇပၼ်လုၵ်ႈၶႃႉ လုင်းသြႃႇႁဵတ်းၶၢႆ ၼိုင်ႈဢၼ်ၶၢႆယူႇ 599 ဝၢတ်ႇၶႃႈ။ ဢၼ်ၼႆႉပဵၼ်ဢၢင်ႈလုင်းသြႃႇႁဵတ်းၶိုၼ်ႈမႃး ပုၼ်ႈတႃႇသႂ်ႇဝႆႉတၢင်းလင်ၽူင်းၼႃႇ ဢၼ်ၼႆႉပဵၼ်တွင်းလိူင်ၼႃႇ ပဵၼ်ထွင်းၶမ်း တွင်းလိူင်ၼႃႇ ပဵၼ်ႁွင်ႉတွင်းလိူင် ထွင်းလိူင် တွင်းၵေႃႈၶႃႈ ပဵၼ်တွင်းၼႃႇ ၵေႃႈ ဢၼ်ၼႆႉတႅမ်ႈႁင်းၵူၺ်းၵေႃႈလႆႈ ႁဵတ်းႁင်းၵူၺ်းၵေႃႈလႆႈၼႃႇ။ ဢၼ်ၼႆႉသႂ်ႇဝႆႉၼႂ်းၽူင်းၵူႈၵေႃႉ ၵႂၢမ်းတႆးႁဝ်းဝႃႈ ႁွင်ႉၵေႃႈမႃး ဢမ်ႇႁွင်ႉၵေႃႈမႃးၼႃႇ။ လုင်းသြႃႇၼႆႉ လႆႈငိုၼ်းၵူႈဝၼ်း ငိုၼ်းၶဝ်ႈၵူႈဝၼ်း ငိုၼ်းၵေႃႈလႆႈလီၵူႈဝၼ်းၼႃႇ။ မဵတ်ႉတႃႇၵေႃႈလီၵူႈဝၼ်း လၢပ်ႈၵေႃႈလီၵူႈဝၼ်း ၵၢၼ်ငၢၼ်းၵေႃႈလီၵူႈဝၼ်း ၵၢၼ်ငိုၼ်းၵေႃႈလီၵူႈဝၼ်း ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ တူဝ်ၶျၢမ်းသႃႇၸႂ်ၶျၢမ်းသႃႇၵူႈဝၼ်း သပၢႆးတူဝ် သပၢႆးၸႂ် လႆႈပိင်ႇၺႃႇလီၵူႈဝၼ်း လႆႈငိုၼ်းၶမ်းလီၵူႈဝၼ်း လႆႈတႆးၵေႃႉလီၵူႈဝၼ်းဝႃႈ ယွၼ်ႉဝႃႈသူၸဝ်ႈမႃးႁဵတ်းၵေႃႉၶႃႈၼႃႇ။ ၶႃႈပဵၼ်ၵူၼ်းၵၢမ်ႇလီလိူဝ်ပိူၼ်ႈၼႃႇ ဝႃႈၶႃႈမီးတႆးၵေႃႉၼမ် မီးၵူႈဝၼ်းၶႃႈ ၵူၼ်းမႃးႁဵတ်းၵေႃႉၶႃႈ မီးဢၢၼ်ႇႁဵင်ၵူႈဝၼ်းၼႃႇ။ ယွၼ်ႉဝႃႈၸိူင်ႉၼၼ်လႄႈ ၶႃႈပဵၼ်ၵူၼ်းၵၢမ်ႇလီလိူဝ်ပိူၼ်ႈ ၶႃႈပဵၼ်ၵူၼ်းၵုသူဝ်ႇလီ ၵူၼ်းလၢပ်ႈလီလိူဝ်ပိူၼ်ႈ ယွၼ်ႉဝႃႈ ပေႃႈမႄႈပီႈၼွင်ႉၶဝ် မႃးႁဵတ်းၵေႃႉၶႃႈၵူႈဝၼ်းၼႃႇ ၶႃႈမီးတႆးၵေႃႉဢၢၼ်ႇႁဵင်ၵူႈဝၼ်း ၼႆၶႃႈ။ ဢၼ်ၼႆႉၶႃႈႁဵတ်းၶၢႆၶႃႈၼႆႉ ႁဵတ်းၶၢႆ ႁဵတ်းသႂ်ႇတၢင်းလင်ၽူင်းၶႃႈၼေႃႈ သႂ်ႇတၢင်းလင်ၽူင်း ၽႂ်ၽူင်းမၼ်းၼႃႇ။ ဢၼ်ၼႆႉ ဢေးႁိတပေႃး ၼေႃးႁိတပမ်ႇ ႁွင်ႉၵေႃႈမႃး ဢမ်ႇႁွင်ႉၵေႃႈမႃးၼႃႇ။ ယဝ်ႉၵေႃႈတႅမ်ႈ 15243678 ၶႃႈတေလၢတ်ႈၼႄတီႈပွင်ႇ 15 ပွင်ႇသင်ၼႃႇ။ 15 ၼႆႉ ပွင်ႇဝႃႈ ၵူၼ်းၸွႆႈထႅမ်ၼႆၶႃႈဝႃႈ။ 15 ၼႆႉ ပိူၼ်ႈၸွႆႈထႅမ်။ ပေႃးႁဝ်းၵႂႃႇလၢတ်ႈတေႃႇၸဝ်ႈၶုၼ်ၼႆၵေႃႈ ၸဝ်ႈၶုၼ်ၵေႃႈၸွႆႈထႅမ်ႁဝ်း။ ပေႃးႁဝ်းလၢတ်ႈတေႃႇၵူၼ်းလူင်ၼႆၵေႃႈ ၵူၼ်းလူင်ၵေႃႈၸွႆႈထႅမ်ႁဝ်း။ ပေႃးႁဝ်းလၢတ်ႈတေႃႇပေႃႈလဵင်ႉမႄႈလဵင်ႉ ပေႃႈလဵင်ႉမႄႈလဵင်ႉၵေႃႈၸွႆႈထႅမ်ႁဝ်း။ ပေႃးႁဝ်းလၢတ်ႈတေႃႇပိူၼ်ႈတင်းလၢႆ ပိူၼ်ႈၵေႃႈမဵတ်ႉတႃႇတီႈႁဝ်း ၸွႆႈထႅမ်ႁဝ်း။ ၸွႆႈထႅမ်ႁင်ၶႃႈ ၸွႆႈထႅမ်ႁႅင်းၵၢၼ်ငိုၼ်းၼႃႇ ပိူၼ်ႈၸွႆႈငိုၼ်းႁဝ်း ငိုၼ်းႁဝ်းၵေႃႈလႆႈငၢႆႈၼႃႇ။ ပိူၼ်ႈၵေႃႈၶႂ်ႈၸွႆႈထႅမ်ႁဝ်း တႃႇတေၸၢႆႇပၼ်ႁဝ်းၼႆႉ ၶဝ်ဢမ်ႇသိူဝ်းလၢႆၶႃႈ။ ပေႃးဝႃႈႁဝ်းမီးၸိူင်ႉၼႆၼႆႉ ၶဝ်ဢမ်ႇသိူဝ်းလၢႆ။ ႁဝ်းမီးတၢင်းၶၢႆၼႆႉ ပေႃးႁဝ်းၶၢႆ ဢၼ်ၼႆႉ 100 ၶႃႈ ၼႆ ၶဝ်ၵေႃႈဢမ်ႇသဵတ်ႈၼႃႇ။ ဢၼ်ၼႆႉ 100 ၵေႃႈၶဝ်ဢမ်ႇသဵတ်ႈ၊ 200 ၶဝ်ၵေႃႈဢမ်ႇသဵတ်ႈ၊ 500 ၶဝ်ၵေႃႈဢမ်ႇသဵတ်ႈ၊ 1000 ၶဝ်ၵေႃႈဢမ်ႇသဵတ်ႈၼႃႇ။ ၵွပ်ႈပိူဝ်ႈဝႃႈ ႁဝ်းမီး 15 ဝႆႉၼႂ်းတူဝ်ႁဝ်း ယဝ်ႉၵေႃႈ ၶဝ်ၸဝ်ႈလႆႈၵႂႃႇၼၼ်ႉသမ်ႉ ၶဝ်ၸဝ်ႈလႆႈၽွၼ်းလီ သပၢႆးတူဝ် သပၢႆးၸႂ် မီးၽွၼ်းလီၼႃႇ။ ၶဝ်ၸဝ်ႈလႆႈၵႂႃႇသွင်ႇၼႆၵေႃႈ ၶဝ်ၵေႃႈ လႆႈၶူဝ်းသွင်ႇလီ တူဝ်ၵျေႃႇၸႂ်ၵျေႃႇ လႆႈလၢပ်ႈ လႆႈမီးသုၼ်ႇလၢပ်ႈ လႆႈဢၼ်ၶူဝ်းသွင်ႇလီၸပ်းတူဝ်ဝႆႉၼႃႇ။ ၸဝ်ႈဝႃႈ ဢမ်ႇၵႃႈ ဢၼ်ၼႆႉမီးၼႂ်းမိုဝ်းထိုဝ်ၵူႈၵေႃႉ ဢၼ်တေမႃးပဵၼ်တပႄးပေႃႈသြႃႇတီႈႁိူၼ်းႁေလႄႈ ၶဝ်မႃးပူႇၸႃႇၵႂႃႇ ဢၼ်ပဵၼ်မႄႈၵႃႉဢွၼ်ႊလၢႆႊၶဝ် ၵူၼ်းၶၢႆၶွင်ၼႂ်းၾူၼ်းၶဝ် ၵူၼ်းၶၢႆတၢင်းၶၢႆ ဢၼ်ဢဝ်ၾူၼ်းႁေလႄႈ လၢတ်ႈတေႃႇၵူၼ်းဝႃႈ ၶႃႈၶၢႆမဵဝ်းၼႆႉမဵဝ်းၼႆႉ တေဢဝ်ၵႃႈႁိုဝ်ၶႃႈ မိူဝ်ႈၼႆႉ သင်ႇႁၢင်ႈၶႃႈၼႆ ၶဝ်လူဝ်ႇလႆႈငိုၼ်းၵူႈဝၼ်း ၶဝ်ၵေႃႈဢဝ်ၼႆႉသႂ်ႇဝႆႉၼႂ်းၾူၼ်းၶဝ် မၼ်းမီးတၢင်းလင်ၾူၼ်းၶႃႈ။ ဢၼ်ၼႆႉတေပဵၼ်တီႈသႂ်ႇၶႃႈၼႃႇ ပဵၼ်တီႈသႂ်ႇ။ ယဝ်ႉၵေႃႈ ဢၼ်ၼႆႉသမ်ႉပဵၼ်ဢၢင်းၼႃႇ ဢၢင်း ဢၼ်ၼႆႉပေႃႈသြႃႇႁဵတ်းၵေႃႈ ဢၢင်းဢၼ်ၼႆႉပိူၼ်ႈႁွင်ႉဝႃႈ ၽြႃးပထၢၼ်းၽွၼ်းၼႆၶႃႈၼေႃႈ။ ၽြႃးပထၢၼ်းၽွၼ်း ၽြႃးပထၢၼ်းၽွၼ်းၼႆႉပဵၼ်သြႃႇ ဢၼ်ၼႆႉပဵၼ်သြႃႇၶႄႇၶႃႈၼေႃႈ ပဵၼ်သြႃႇၶႄႇႁဵတ်းမႃးၼႃႇ သြႃႇၶႄႇၼႃႇ သြႃႇၶႄႇၵေႃႈၼႆႉ လီၼႃႇၶႃႈ သြႃႇၶႄႇ ႁွင်ႉဝႃႈ ဢႃႇၸၢၼ်ႇပႄႉၼႃႇ ဢႃႇၸၢၼ်ႇပႄႉၼႃႇ ပေႃးၵႂၢမ်းတႆးဝႃႈ ပွင်ႇဝႃႈႁိုဝ်ၼႃႇ သြႃႇပႄႉၼႆၶႃႈ သြႃႇပႄႉ ၵူၺ်းၵႃႈပဵၼ်ၶႄႇ ၶႄႇမၼ်းလႅပ်ႈပဵၼ်ၶိူဝ်းတႆးၶႃႈ။ ပေႃးဝႃႈတီႈၸဝ်ႈမိူင်းဢၼ်ႁဵတ်းၵေႃးၵႆႇၼႆႉ မၼ်းႁဵတ်းႁၢင်ႈငိူၵ်ႈတင်းသိူဝ်ၶႃႈၼႃႇ ႁဵတ်းႁၢင်ႈသိူဝ်ၼႆႉ သိူဝ်ၼႆႉမီးၼမ်ၼႃႇ သိူဝ်ၼႆႉမီးပႅတ်ႇတူဝ် ယဝ်ႉၵေႃႈငိူၵ်ႈသမ်ႉမီးထႅင်ႈပႅတ်ႇတူဝ် မၼ်းႁဵတ်းဝႆႉၼႃႇ ငိူၵ်ႈၼႃႇ ႁဵတ်းငိူၵ်ႈႁေ ႁဵတ်းသိူဝ်ႁေ ၸဝ်ႈမိူင်းၵေႃႈႁဵတ်းၵူၺ်းမၼ်းၶႃႈၼႆႉ သြႃႇၵေႃႉၼႆႉ ပေႃးမၼ်းလႆႈငိုၼ်းၼမ်ၼႃႇ မၼ်းလႆႈငိုၼ်းၵူၼ်းၵႂႃႇလူႇၵႂႃႇတၢၼ်းမၼ်းၼမ်ၼႃႇၼႃႇ။ ဢၢင်းဢၼ်ၼႆႉပဵၼ်ဢၢင်းၽြႃးပထၢၼ်းၽွၼ်း ဢၢင်းၵႃႉၶၢႆလီ မိူဝ်ႈလႆႈငိုၼ်းၼမ်ၼႃႇ မၼ်းၵႂႃႇႁဵတ်းၸဝ်ႈမိူင်းႁင်းၵူၺ်း ၸဝ်ႈမိူင်းၼႆႉႁဵတ်းႁင်းၵူၺ်းမၼ်းၼႃႇ တႃႇမၼ်းဝႆႈၼႆႉ ၵူၺ်းၵႃႈတီႈၼႂ်းဝၢင်းၸဝ်ႈမိူင်းၼႆႉ မီးသိူဝ်ႁေ မီးငိူၵ်ႈႁေၶႃႈၼႆႉ ၼႆႉၼႃႇ ဢၼ်ၼႆႉမီးၵူၼ်းၵႂႃႇလူႇၵႂႃႇဝႆႈၵႄႈ ၸဝ်ႈမိူင်းၸဝ်ႈၵေႃႈ ၼႆႉသြႃႇပႄႉ ႁဵတ်းဝႆႉ ဢၼ်ၼႆႉၵေႃႈသႂ်ႇတၢင်းလင်မိုဝ်း သႂ်ႇတၢင်းလင် သႂ်ႇဝႆႉတၢင်းလင်ၾူၼ်းႁဝ်းၶႃႈၼႃႇ လုင်းသြႃႇသႂ်ႇဝႆႉၸိူင်ႉၼႆၼႃႇ သႂ်ႇဝႆႉၸိူင်ႉၼႆ။ ၼႆႉသမ်ႉပဵၼ်ဢၢင်း ဢၢင်းၼွၼ်းၽၼ် ၼွၼ်းၽၼ်မႅၼ်ႈ ၼွၼ်းၽၼ်မႅၼ်ႈ ဢၢင်းၼွၼ်းၽၼ်မႅၼ်ႈ ၼွၼ်းၽၼ် ပေႃးဝႃႈ ၼွၼ်းၽၼ်ၶမ်ႈဝႃးၼႆႉ ၼွၼ်းၽၼ်ၶႅမ်ႉၼႃႇၼႆႉ ပေႃးၼွၼ်းၽၼ်ၶႅမ်ႉ ႁႂ်ႈမႅၼ်ႈၼႃႇ ဢၼ်ၼွၼ်းၽၼ်ၼႆႉၶႅမ်ႉၼႃႇ ၼွၼ်းၽၼ်ႁၼ်တီႈလႆႈပႃ ပေႃးၼႆ လႆႈလၢပ်ႈၼႃႇ။ ၵမ်းၼႆႉသမ်ႉ ႁဝ်းၵေႃႈဢဝ်ၼႆႉမႃးသႂ်ႇၼေႃႈ ဢဝ်ၼႆႉဝႆႉသႂ်ႇတၢင်းလင် ၼႂ်းၾူၼ်းႁဝ်းၼႆႉထႅင်ႈ။ ယဝ်ႉၵေႃႈ ဢၼ်ၼႆႉ ဢၼ်ႁဝ်းတႅမ်ႈဝႆႉ ၼႆႉၵေႃႈ တႅမ်ႈႁင်းၵူၺ်း ဢၼ်ၼႆႉၵေႃႈသႂ်ႇဝႆႉၼႃႇ ပဵၼ်ၸိူင်ႉၼႆဝႆႉ။ ၼႆၶႃႈ ႁဵတ်းၸိူင်ႉၼႆၵူၺ်း။ တႅမ်ႈဝႆႉတၢင်းလင်ၾူၼ်း တႅမ်ႈဝႆႉ ႁင်းၽႂ်ႁင်းမၼ်း တီႈၶႃႈဢွၵ်ႇမႃးလၢတ်ႈၼႆႉ ပုၼ်ႈတႃႇသူၸဝ်ႈ တေလႆႈမီးငိုၼ်းမီးၶမ်းၼမ်ၼမ် ၵူႈၵေႃႉၵူႈၵူၼ်း ႁႂ်ႈပဵၼ်ၵူၼ်းၵၢမ်ႇလီ ႁႂ်ႈပဵၼ်ၵူၼ်းၵုသူဝ်ႇလီ ႁဵတ်းႁႂ်ႈမႅၼ်ႈမဵဝ်းမၼ်း။ ပေႃးပဵၼ်ၵူၼ်းယိင်း တွင်ႈသွင်လႆႈၶႃႈ သွင်လႆႈၶႃႈဢေႃႈ ၵူၼ်းယိင်းၵေႃႈလႆႈၼႃႇ ၵူၼ်းယိင်းၵေႃႈလႆႈ။ ပေႃးပဵၼ်ၵူၼ်းယိင်းၵေႃႈ တႅမ်ႈထႅင်ႈ 624 426 တႅမ်ႈထႅင်ႈ ဢဝ်မိုဝ်းတႅမ်ႈႁင်းၵူၺ်း။ ပေႃးဝႃႈၶႃႈဢမ်ႇမေႃတႅမ်ႈ ပေႃးသြႃႇတႅမ်ႈမႃးပၼ်ပႃးၼႆၵေႃႈ ၶႃႈၵေႃႈတေတႅမ်ႈပၼ်ပႃးၼႃႇ တႅမ်ႈပႃး။ ပေႃးပဵၼ်ၵူၼ်းယိင်း ပေႃးပဵၼ်ၵူၼ်းယိင်းတႄႉတႄႉၼႃႇ ၵူၼ်းယိင်းၸႅတ်ႈၸႅတ်ႈၼႃႇ ၵေႃႈတႅမ်ႈ 624 426 ၼႃႇ ၼႃႇ 624 426။ ႁၢမ်ႈဢဝ်ဢၢင်းၼႆႉသႂ်ႇႁေ ႁၢမ်ႈဢၢင်းၽြႃးပထၢၼ်းၽွၼ်းႁေ ႁၢမ်ႈဢၢင်းၼွၼ်းၽၼ်မႅၼ်ႈႁေ ႁဝ်းၵေႃႈသႂ်ႇဝႆႉၼႂ်းမိုဝ်းထိုဝ်ႁဝ်း မိုဝ်းထိုဝ်ဢၼ်ဝႃႈၾူၼ်းၼႃႇ ၵႂၢမ်းတႆးဝႃႈၾူၼ်းၼႃႇ သႂ်ႇဝႆႉၼႂ်းၾူၼ်းႁဝ်း။ ၵွပ်ႈဝႃႈ ၽူင်းၼႆႉ ႁႃလဵင်ႉႁဝ်း။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈဢဝ်ၽူင်းၼႆႉ ႁႃလဵင်ႉၵၼ်။ မိူဝ်ႈၵူႈပွၵ်ႈၼႆႉဝႃႈ မိူဝ်ႈၵူႈပွၵ်ႈၼႆႉ ဝၼ်းဝႃႈ ၽႂ်လႂ်ႁႅင်းယႂ်ႇမၼ်းပေႉၼႆဝႃႈ ၵူၼ်းၵူႈပွၵ်ႈၼႆႉၼႃႇ ၵူၼ်းမိူဝ်ႈၵွၼ်ႇၼႆႉၵႃႈ ပိူၼ်ႈဝႃႈ ၽႂ်လႂ်ႁႅင်းယႂ်ႇမၼ်းပေႉ။ ပေႃးၽႂ်ႁႅင်းယႂ်ႇမၼ်းပေႉ ၵူၼ်းႁႅင်းလူင်ဝႃႈ ၵူၼ်းၵေႃႉလႂ်ႁႅင်းယႂ်ႇၵေႃႈ ပိူၼ်ႈဢဝ်ၵူၼ်းၵေႃႉၼၼ်ႉ ပဵၼ်ပူဝ်ႇသိုၵ်းဝႃႈ ၵူၼ်းၵူႈပွၵ်ႈ။ မိူဝ်ႈၵွၼ်ႇၼႆႉ ဝၼ်းဝႃႈ ပႃလူင်ၵိၼ်ပႃဢွၼ်ႇၼႆဝႃႈ ၵၢပ်ႈပၢၼ်မိူဝ်ႈၵွၼ်ႇၼႆႉၼႃႇ ပႃလူင်ၵိၼ်ပႃဢွၼ်ႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉ မိူဝ်ႈၼႆႉၼႆႉ ဝၼ်းမိူဝ်ႈၼႆႉ ၵၢပ်ႈတူဝ်လဵဝ်ၼႆႉသမ်ႉ ဢမ်ႇၸႂ်ႈယဝ်ႉၶႃႈ။ ၵၢပ်ႈတူဝ်လဵဝ်ၼႆႉ ၵၢပ်ႈသင်ၶႃႈ။ ၵၢပ်ႈတူဝ်လဵဝ်ၼႆႉ ပိူၼ်ႈႁွင်ႉဝႃႈ ပိင်ႇၺႃႇပေႉႁႅင်းၵိုၼ်းၼႆၶႃႈဝႃႈ ၵၢပ်ႈတူဝ်လဵဝ်ၼႆႉ။ ၵၢပ်ႈသင်ၶႃႈ။ ၵၢပ်ႈပိင်ႇၺႃႇပေႉႁႅင်းၵိုၼ်း။ ပေႃးၽႂ်မီးပိင်ႇၺႃႇ မၼ်းပေႉပိူၼ်ႈၶႃႈ တူဝ်လဵဝ်ၼႆႉၼႃႇ။ ပႃလူင်ၵေႃႈ ၵိၼ်ပႃဢွၼ်ႇဢမ်ႇလႆႈဢႃႈ ၵၢပ်ႈတူဝ်လဵဝ်။ ၵၢပ်ႈသင်ၶႃႈ တူဝ်လဵဝ်။ ၵၢပ်ႈဢၼ်ပႃလၵ်းၵိၼ်ပႃထိူင်း ပႃလႅတ်းၵိၼ်ပႃထိူင်း ပႃလၵ်းၵိၼ်ပႃငိူဝ်ႈ ပဵၼ်ၸိူင်ႉၼၼ်ၶႃႈ ၵၢပ်ႈတူဝ်လဵဝ်ၼႆႉ။ မိူဝ်ႈၵူႈပွၵ်ႈၼႆႉ မိူဝ်ႈၵူၼ်းထဝ်ႈႁဝ်းၶႃႈ တိုၵ်ႉမီးမိူင်းၵူၼ်းၼႆႉ ၸဝ်ႈသွၼ်ဝႃႈ ယႃႇပေငဝ်ၼႆဝႃႈ ယႃႇပေငဝ် ယႃႇပေမိုင် ယႃႇပေငဝ် ယႃႇပေမိုင် ယႃႇပေမိူၼ်ႇႁိုင် ယႃႇပေၼင်ႈႁိုင် ယႃႇပေၸုၵ်းႁိုင် ယႃႇပေမိုင် ယႃႇပေမိုင် ယႃႇပေငဝ်။ မၼ်းၸဝ်ႈသွၼ်ၸိူင်ႉၼၼ်ၼႃႇ။ ပွင်ႇဢထိပ်ႉပႄႇမၼ်းလီၼႃႇ။ ၵူၼ်းႁဝ်းၶႃႈၼႆႉ ပေႃးဝႃႈမိုင် ၵိုတ်းႁိုင် ၼင်ႈငဝ်မိုင် ၸုၵ်းငဝ်မိုင် ဢမ်ႇလီၶႃႈ။ လူဝ်ႇလႆႈႁဵတ်းလႅတ်းလႅတ်းၶႃႈဢေႃႈ။ လူဝ်ႇလႆႈႁဵတ်းလႅတ်းလႅတ်း။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈႁႃတၢင်းႁူႉ တၢင်းႁူႉၵေႃႈႁႃငၢႆႈၼႃႇ တူဝ်လဵဝ်ၼႆႉၼႃႇ။ လူဝ်ႇမီးၽူင်းၶႅမ်ႉၶႅမ်ႉၼႆႉ။ ပေႃးသြႃႇၸႂ်ႉၽူင်း လူဝ်ႇမီးၽူင်းၶႅမ်ႉၶႅမ်ႉ။ ၽူင်းၼႆႉ လူဝ်ႇမီးဢၼ်လီလီမၼ်း။ ပေႃးမီးဢၼ်လီၽူင်းၵေႃႈ ႁဝ်းၵေႃႈၶဝ်ႈၵႂႃႇၼႂ်းယူႇထုပ်ႉ။ ပေႃးႁဝ်းၶဝ်ႈၵႂႃႇၼႂ်းယူႇထုပ်ႉၼႆႉ ႁဝ်းၶႂ်ႈႁူႉသင်ၶႃႈ။ ၶႂ်ႈႁူႉလွင်ႈႁိူၼ်းဢေႃႈ။ ႁိူၼ်းၶႃႈယူႇၼႆႉ ၸွင်ႇမႅၼ်ႈမဵဝ်းမၼ်းႁႃႉ။ ၼင်ႇႁိုဝ်တေၵႃႉမျၢတ်ႈၶၢႆမၢၼ် တေႁဵတ်းႁိုဝ်၊ ၼင်ႇႁိုဝ်တေယူႇလီၵိၼ်ဝၢၼ် တေႁဵတ်းႁိုဝ်၊ ၼင်ႇႁိုဝ်ႁိူၼ်းၶႃႈၼႆႉ တေပဵၼ်ၵူၼ်းမၢၵ်ႈၵူၼ်းမီး တေႁဵတ်းႁိုဝ်ၼႆ ၶႂ်ႈႁူႉလွင်ႈႁိူၼ်းၶႃႈဢေႃႈၼႆ ၶဝ်ႈၵႂႃႇၼႂ်းယူႇထုပ်ႉၶႃႈ။ ပိူၼ်ႈလၢတ်ႈၼႃႇ။ ပေႃးမေႃၵႂၢမ်းမၢၼ်ႈ ထွမ်ႇၵႂၢမ်းမၢၼ်ႈ၊ ပေႃးမေႃၵႂၢမ်းတႆး ထွမ်ႇၵႂၢမ်းတႆး၊ ပေႃးမေႃၵႂၢမ်းထႆး ထွမ်ႇၵႂၢမ်းထႆးၼႃႇ။ ပေႃးပဵၼ်တႆးၼႆႉ တေမေႃၵူႈမဵဝ်း ဢၼ်ၶႃႈဝႃႈၼႆႉ။ ၵႂၢမ်းမၢၼ်ႈၵေႃႈမေႃ၊ ၵႂၢမ်းတႆးၵေႃႈမေႃ၊ ၵႂၢမ်းထႆးၵေႃႈမေႃ။ သူၸဝ်ႈထွမ်ႇဢႃႈ။ မိူဝ်ႈၵူႈပွၵ်ႈၼႆႉ မိူဝ်ႈၵူႈပွၵ်ႈၼႆႉ မၼ်းဢမ်ႇပေႃးၼမ်၊ ယဝ်ႉၵေႃႈ လၢတ်ႈၵေႃႈ ဢမ်ႇပေႃးၸႅင်ႈလႅင်းၼႃႇ ဢၼ်လၢႆးတူၺ်းႁိူၼ်းၵူႈပွၵ်ႈ။ တႄႇဝႃႈ တူဝ်လဵဝ်ၼႆႉ ပိူၼ်ႈလၢတ်ႈၸႅင်ႈလႅင်းလီၼႃႇ။ ၵွပ်ႈပိူဝ်ႈဝႃႈ ႁဵတ်းသင်လႄႈ ၸႅင်ႈလႅင်းၼႆႉ မၼ်းမိူၼ်ၸိူင်ႉမေႃၵႂၢမ်းဢႃႈ။ မေႃၵႂၢမ်းၼႆႉ ပေႃးႁဝ်းလၢတ်ႈၵႂၢမ်းတႆးႁဝ်းၼႆႉ ပေႃးဝႃႈမေႃၵႂၢမ်းၼႆႉ ႁူႉတီႈပွင်ႇၵမ်းလဵဝ်။ မေႃၵႂၢမ်းၼႆႉ တေမီးၵႂၢမ်းၼၢင်းၼၢင်း ၼၢင်းမွၼ်းမိူင်း ၼၢင်းၶမ်းၼွင်ႉ ၼၢင်းၼႆႉ ၼၢင်းၼႆႉၼႆႉ ၵႂၢမ်းၼႆႉ။ ယဝ်ႉၵေႃႈ ၵူၼ်းၸၢႆးၵေႃႈ ၸၢႆးထီးသႅင် ၸၢႆးသၢႆမဝ်း ၸၢႆးမူး ႁဵတ်းၸိူင်ႉၼၼ်။ ပေႃးႁဝ်းႁူႉဝႃႈ ဢေႃႈ မေႃၵႂၢမ်းၼႆႉ မိူဝ်ႈၵူႈပွၵ်ႈၼႆႉ မၢင်ပုၵ်ႈၼႆႉ ထွမ်ႇၼႆႉ ဢမ်ႇႁူႉတီႈပွင်ႇဢေႃႈ။ ၵူၺ်းၼႃႇ ၶႃႈဢမ်ႇၵျိူၵ်ႈထွမ်ႇ ၶႃႈၶႂ်ႈထွမ်ႇၸႃႉ ၵႂၢမ်းပၢၼ်မႂ်ႇၼႆႉၼႆႉ ႁဝ်းသမ်ႉၵျိူၵ်ႈဢၼ်လႂ် ႁဝ်းသမ်ႉလိူၵ်ႈထွမ်ႇဢၼ်ၼၼ်ႉ။ ၵေႃႉလႂ်ႁွင်ႉလႄႈ ႁဝ်းပွင်ႇၸႂ်ၼႃႇ၊ ၵေႃႉလႂ်ႁွင်ႉလႄႈ ႁဝ်းပွင်ႇၸႂ်ငၢႆႈ ႁဝ်းၵေႃႈၵႂႃႇထွမ်ႇၵႂၢမ်းၵေႃႉၼၼ်ႉ။ ႁဝ်းတေလႆႈႁူႉဢထိပ်ႉပႄႇမၼ်း၊ ႁဝ်းတေလႆႈၵဵပ်းလႆႈဢထိပ်ႉပႄႇမၼ်းၼႃႇ။ ဢၼ်ၵူၼ်းဢၼ်လၢတ်ႈလွင်ႈႁိူၼ်းႁူင်ၸုၺ်ႉၼႆႉၵေႃႈ မိူၼ်ၵၼ်ၼႃႇ။ မၢင်ၵေႃႉလၢတ်ႈ ႁဝ်းၶႃႈဢမ်ႇပွင်ႇၸႂ်ၼႃႇ၊ ဢမ်ႇပွင်ႇၸႂ် ႁဝ်းယႃႇပေထွမ်ႇဢႃႈ။ ႁဝ်းၵႂႃႇထႅင်ႈၵေႃႉ မၼ်းၼမ်ၼႃႇ တေႃႈလဵဝ်ၼႆႉ လၢတ်ႈလွင်ႈႁိူၼ်းၼႆႉ မၼ်းၼမ်ၼႃႇ။ ဢၼ်ဢွၵ်ႇမႃးလၢတ်ႈလွင်ႈႁိူၼ်းယေးၼႆႉ ဢၼ်ၵေႃႉလႂ်လၢတ်ႈၶႅမ်ႉ ႁဝ်းၵေႃႈထွမ်ႇၵေႃႉၼၼ်ႉၵႃႈ၊ ၵေႃႉလႂ်လၢတ်ႈႁႂ်ႈလႆႈ ႁဝ်းပွင်ႇၸႂ် ႁဝ်းၵေႃႈထွမ်ႇၵေႃႉၼၼ်ႉၼႃႇ။ မၼ်းမီးၼႃႇ ၵူၼ်းၼႆႉ ၵေႃႉလႂ်ၵေႃႉ မၼ်းလၢတ်ႈၼႆႉ ၶႃႈဢမ်ႇႁူႉတီႈပွင်ႇဢေႃႈၼႆ မီးဢေႃႈ။ ပေႃးမၢင်ၵေႃႉသမ်ႉဝႃႈ ဢလူဝ်း မၼ်းလၢတ်ႈၼႆႉ ၶႃႈပွင်ႇၸႂ်လီၼႃႇ ၼႃႇ ပဵၼ်ၸိူင်ႉၼၼ်ၼႃႇ။ ႁဝ်းႁႂ်ႈလိူၵ်ႈႁႂ်ႈထွမ်ႇ ႁဝ်းၶႂ်ႈတူၺ်းလွင်ႈသင်ၵေႃႈယဝ်ႉ ၶဝ်ႈၵႂႃႇၼႂ်းယူႇထုပ်ႉၼႃႇ။ ယဝ်ႉၵေႃႈ ပေႃးသမ်ႉဝႃႈ ႁဝ်းၶႃႈတေဢွၼ်သူၸဝ်ႈ ႁႂ်ႈမီးငိုၼ်းမီးၶမ်းၼမ်ၼမ်ၼႆႉ ဢမ်ႇလူဝ်ႇသဵင်ႈငိုၼ်းၼမ်၊ ယဝ်ႉၵေႃႈ ဢမ်ႇလူဝ်ႇယုမ်ႇပိူၼ်ႈငၢႆႈငၢႆႈ။ ႁဵတ်းႁႂ်ႈတူဝ်ၸဝ်ႈၵဝ်ႇၼႆႉ ပဵၼ်ၵူၼ်းမီးငိုၼ်းလႆႈၼႃႇ ႁဵတ်းလႆႈၵူႈၵေႃႉၼႃႇ ႁဵတ်းလႆႈၵူႈၵေႃႉ ႁဵတ်းဢဝ်ႁင်းၵူၺ်းႁဝ်းၶႃႈၼႃႇ ႁဵတ်းဢဝ်ႁင်းၵူၺ်းႁဝ်း တူဝ်ၸဝ်ႈၵဝ်ႇ ပဵၼ်တီႈပိုင်ႈၸဝ်ႈၵဝ်ႇ ဢၼ်လီလိူဝ်ပိူၼ်ႈ။ မိူၼ်ၸိူင်ႉႁဝ်းလၢတ်ႈမိူဝ်ႈဝႃးဝႃႈၼႃႇ ႁဝ်းလၢတ်ႈမိူဝ်ႈဝႃးဝႃႈ မိူဝ်ႈဝႃးၼႆႉ မိူဝ်ႈပူၼ်ႉမႃးလၢႆဝၼ်း လုင်းသၢၵ်ႈၵေႃႈလၢတ်ႈဢႃႇ တႄႇဝႃႈမိူဝ်ႈဝႃးၵေႃႈလၢတ်ႈ ႁဝ်းတေလၢတ်ႈၶိုၼ်းဝႃႈ ႁႂ်ႈႁဝ်းမီးငိုၼ်းၼႆႉ ႁႂ်ႈႁဝ်းပဵၼ်ၵူၼ်းမီးငိုၼ်းၼႆႉ ၼိုင်ႈ ၽၵ်းတူႁိူၼ်းႁဝ်းၼႆႉ လႆႈၽုၺ်ႇၶဝ်ႈၼေႃႈ ၽၵ်းတူႁိူၼ်းႁဝ်းၼႆႉ လႆႈၽုၺ်ႇၶဝ်ႈ ၽုၺ်ႇၶဝ်ႈမႃး ပေႃးၶႂ်ႈပဵၼ်ၵူၼ်းမီးငိုၼ်း ၽၵ်းတူၼႆႉ လႆႈၽုၺ်ႇၶဝ်ႈ ယဝ်ႉၵေႃႈ ၵႃႈတီႈယၢင်ႈထီႉၼိုင်ႈၼၼ်ႉ ယၢင်ႈထီႉၼိုင်ႈၼၼ်ႉ တီႈႁဝ်းယၢင်ႈၶဝ်ႈႁိူၼ်းၼၼ်ႉ ႁႂ်ႈမီးၶွပ်ႇၼႃႇ ႁႂ်ႈမီးၶွပ်ႇ မီးတိၼ်ၽၵ်းတူဝႆႉၼႃႇ။ ပေႃးၶဝ်မီးတိၼ်ၽၵ်းတူၼႆႉ ပိုၼ်ႉႁိူၼ်းၼႆႉ ႁႂ်ႈပဵင်းၵၼ်ၶႅမ်ႉၶႅမ်ႉ ႁႂ်ႈပဵင်းၵၼ်ၸဵင်ႇၸဵင်ႇ ယႃႇႁႂ်ႈမီးဢၼ်မႅၼ်ႈၶိုၼ်ႈ ယႃႇႁႂ်ႈမီးဢၼ်လုၵ်းလူင်း ယႃႇႁႂ်ႈမီးဢၼ်လႅဝ်ၼႃႇ။ ပေႃးဝႃႈပိုၼ်ႉႁိူၼ်းမီးဢၼ်လႅဝ် မီးဢၼ်လုၵ်း မီးဢၼ်မႅၼ်ႈ ပိူၼ်ႈၼႆႉၸႂ်ႈ မၼ်းပဵၼ်သထေးလႆႈ မၼ်းမီးငိုၼ်းလႆႈၼႃႇ။ လုင်းၸႃႇလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇၼွင်ႉၶဝ် တူၺ်းႁႄႉၵေႃႈ ထွမ်ႇလုင်းၸႃႇလၢတ်ႈ ယဝ်ႉၵေႃႈ တူၺ်းႁိူၼ်းၽႂ်ႁိူၼ်းမၼ်းၼႃႇ။ ၼိုင်ႈ ၽၵ်းတူၽုၺ်ႇၶဝ်ႈ၊ သွင် မီးတိၼ်ၽၵ်းတူ၊ သၢမ် ပိုၼ်ႉႁိူၼ်းပဵင်းၵၼ်လီ၊ သီႇ တၢင်းၼႃႈသုင် တၢင်းလင်တႅမ်ႇ၊ ႁႃႈ ၵႂႃႇၺႃးထၢင်ၶီႈ ထၢင်ၶီႈ တေလႆႈတႅမ်ႇလူင်း၊ ပေႃးတႅမ်ႇလူင်းယဝ်ႉ ၽၵ်းတူတေလႆႈဝၢႆႇတၢင်းၶၢင်ႈၼႃႇ။ ၵမ်းၼႆႉသမ်ႉ ၵႂႃႇထႅင်ႈ ႁူၵ်း ၵႂႃႇၺႃးသွင်ႇၾႆး သွင်ႇၾႆးၵေႃႈ တေလႆႈတႅမ်ႇလူင်းထႅင်ႈ ၽၵ်းတူၵေႃႈ ဝၢႆႇတၢင်းၶၢင်ႈထႅင်ႈၼႃႇ။ ဢင်ႇၵႃႇလၵ်ႉၶၼႃႇ ဢၼ်လုင်းသႃႇမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ၼႆႉ ပေႃးသူၸဝ်ႈ ၵႂႃႇၸူး တၢင်ႇၵေႃႉသြႃႇ ဢၼ်ၵိၼ်ငိုၼ်းတူၺ်းၼႆႉ ၶဝ်တေယွၼ်းငိုၼ်းသူၸဝ်ႈပဵၼ် ၼမ်ထူၼ်ႈဢႃႉၼႃႇ။ ၵူၺ်းၵႃႈ သြႃႇမိူင်းလီၼႆႉ ဢဝ်ၵူႈသူၵူၺ်း လၢတ်ႈပၼ်သူၸဝ်ႈ ဝၼ်းၼိုင်ႈၼႆႉယဝ်ႉဝၼ်းၼိုင်ႈ ဝၼ်းၼိုင်ႈယဝ်ႉဝၼ်းၼိုင်ႈ လၢတ်ႈတိၵ်းတိၵ်း လၢတ်ႈသမ်ႉသမ်ႉ လၢတ်ႈတိၵ်းတိၵ်း လၢတ်ႈသမ်ႉသမ်ႉ ႁႂ်ႈသူၸဝ်ႈထွမ်ႇယဝ်ႉပွင်ႇၸႂ်ၼႃႇ။ ၵွပ်ႈဝႃႈ လၢႆးသွၼ်လိၵ်ႈၼႆႉ မၼ်းမီးသီႇလၢႆး၊ လႆႈယိၼ်းၼမ်ၼမ်ၵေႃႈတွင်း၊ လႆႈႁၼ်ၼမ်ၼမ်ၵေႃႈတွင်း၊ ဝႃႈၼမ်ၼမ်ၵေႃႈတွင်း၊ တႅမ်ႈၼမ်ၼမ်ၵေႃႈတွင်း၊ မီးသီႇလၢႆးၶႃႈ။ ၵႂၢမ်းပႃႇလိပိူၼ်ႈဝႃႈ သုၸိပုရိ၊ ၵႂၢမ်းပႃႇလိၽြႃးပဵၼ်ၸဝ်ႈ သုၸိပုရိ မီးသီႇၶေႃႈ။ သွၼ်လိၵ်ႈၼႆႉမီးသီႇလၢႆးၼႃႇ၊ သွၼ်ပိၺ်ႇၺႃႇၼႆႉမီးသီႇလၢႆး။ ပေႃးႁဝ်းၶႃႈလၢတ်ႈတေႃႇၵၼ် ၵူႈဝၼ်းၵူႈဝၼ်းၸိူင်ႉၼႆၼႆႉ သမ်ႉပေႃးဝႃႈဢမ်ႇမေႃလိၵ်ႈၵေႃႈ ၵွပ်ႈပိူဝ်ႈဝႃႈ ယိၼ်းၵူႈဝၼ်း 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 သူၸဝ်ႈၵေႃႈမေႃလႆႈၼႃႇ။ သမ်ႉထႅင်ႈမဵဝ်း တူၺ်းၵူႈဝၼ်း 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 တူၺ်းတိၵ်းတိၵ်း တူၺ်းတိၵ်းတိၵ်းၼႆၵေႃႈ တွင်းလႆႈၼႃႇ။ သမ်ႉထႅင်ႈမဵဝ်းၼႆႉ ၵျၢၵ်ႈတိၵ်းတိၵ်း ၵျၢၵ်ႈတိၵ်းတိၵ်း ၵျၢၵ်ႈတိၵ်းတိၵ်းၼႆၵေႃႈ တွင်းလႆႈၼႃႇ။ ထႅင်ႈမဵဝ်းသမ်ႉ တႅမ်ႈတိၵ်းတိၵ်း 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 တႅမ်ႈတိၵ်း ပေႃးတႅမ်ႈတိၵ်းတိၵ်းၵေႃႈ တွင်းလႆႈၼႃႇ။ လၢႆးသွၼ်ပိၺ်ႇၺႃႇၼႆႉ မၼ်းမီးယူႇသီႇလၢႆးၵူၺ်း။ ႁဝ်းၵေႃႈတေသွၼ်ၵၼ်ၼႃႇ ႁႂ်ႈႁဝ်းၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇပိူၼ်ႈ၊ ႁႂ်ႈႁဝ်းၶိုၼ်ႈယႂ်ႇႁိူဝ်ႈႁိူင်း မိူၼ်ၼင်ႇပိူၼ်ႈ၊ ႁႂ်ႈႁဝ်းမၢၵ်ႈမီး မိူၼ်ၼင်ႇပိူၼ်ႈ။ ၵူႈၵေႃႉၵူႈၵူၼ်း ၸိူဝ်းသူၸဝ်ႈထွမ်ႇလုင်းသြႃႇၼႆႉ ၶႃႈယွၼ်းသူးႁႂ်ႈသူၸဝ်ႈ ပဵၼ်သထေးလူင်ၵူႈၵေႃႉ၊ ပဵၼ်သထေးလူင်ၵူႈၵေႃႉၼႃႇ၊ ပဵၼ်သထေးလူင် မႁႃႇဢမ်းၼၢတ်ႈ ပၢႆးမၢၵ်ႈမီး ၵူႈၵေႃႉၵူႈၵူၼ်း၊ ႁႂ်ႈယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း ၵူႈၵေႃႉၵူႈၵူၼ်း၊ ႁႂ်ႈသူၸဝ်ႈပဵၼ်ၵူၼ်းမီးငိုၼ်းမီးၶမ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈၼႃႇ၊ လႆႈပဵၼ်ပေႃႈလဵင်ႉပိူၼ်ႈ လႆႈပဵၼ်မႄႈလဵင်ႉပိူၼ်ႈ ၵႂႃႇဝၼ်းမိူဝ်းၼႃႈၼေႃႈ။ ႁႂ်ႈႁဝ်းၶိုၼ်ႈယႂ်ႇႁိူဝ်ႈႁိူင်း ပႃးၵၼ်ၶိုၼ်ႈယႂ်ႇမႂ်ႇသုင်ၼႃႇ။ ၼိုင်ႈ ႁိူၼ်းႁဝ်းႁဵတ်းမႅၼ်ႈမဵဝ်းၼေႃႈ၊ ႁိူၼ်းႁဝ်းႁဵတ်းမႅၼ်ႈမဵဝ်းမၼ်း၊ ၼွၵ်ႈႁိူၼ်းၵေႃႈလူဝ်ႇတူၺ်း ၼႂ်းႁိူၼ်းၵေႃႈလူဝ်ႇတူၺ်းၼႃႇ။ ၵမ်းၼႆႉသမ်ႉ မိူဝ်ႈၵႆႈၼႆႉလၢတ်ႈဢဝ်ဝႃႈ ၽၵ်းတူၽုၺ်ႇၶဝ်ႈ ပိုၼ်ႉပဵင်းၵၼ် ထၢင်ႇၶီႈတႅမ်ႇလူင်း သွင်ႇၾႆးတႅမ်ႇလူင်း တွင်းဢဝ်ၼေႃႈ။ ၵမ်းၼႆႉႁဝ်းၶိုၼ်ႈၵႂႃႇထႅင်ႈ မီးၶဵင်ႇၽြႃးၼႃႇ ပီႈၼွင်ႉတႆးႁဝ်း ပေႃႈမႄႈပီႈၼွင်ႉႁဝ်း ၵမ်ႈၼမ်ၼမ် ၼပ်ႉထိုဝ်ၽြႃးပဵၼ်ၸဝ်ႈ သႃႇသၼႃႇပုတ်ႉထၼႆႉ ပဵၼ်တီႈပိုင်ႈႁဝ်းၼေႃႈ။ ႁဝ်းၵေႃႈၼပ်ႉထိုဝ်ၽြႃးပဵၼ်ၸဝ်ႈ ၶႃႈၵေႃႈၼပ်ႉထိုဝ်ၽြႃးပဵၼ်ၸဝ်ႈဢႃႉၼႃႇ။ ၽြႃးပဵၼ်ၸဝ်ႈႁဝ်း မၼ်းၸမ်ႉလူဝ်ႇလႆႈဝၢႆႇဢွၵ်ႇတၢင်းၼွၵ်ႈၼႃႇ။ ၼႆႉၽၵ်းတူလုင်းသြႃႇမီးတၢင်းၼႆႉၶႃႈ။ လုင်းသြႃႇၼင်ႈဝၢႆႇၼႃႈၸူးၽၵ်းတူၼႆႉ တၢင်းလင်လုင်းသြႃႇၵေႃႈမီး ၶူးပႃးဢႃႇၸၢၼ်ႇ မီးၸဝ်ႈထွတ်ႈၸဝ်ႈမျၢတ်ႈၼႆႉ လုင်းသြႃႇၵေႃႈၵႆႇ ဝၢႆႇၼႃႈၵႂႃႇၽၵ်းတူၵမ်းလဵဝ်။ ပေႃးပိူၼ်ႈၶဝ်ႈမႃးၽၵ်းတူၵေႃႈ ႁၼ်ၵမ်းလဵဝ်ၶႃႈၼႆႉၼႃႇ။ ပေႃးႁဝ်းဝႆႈၽြႃးၵေႃႈ ဝႆႈၸိူင်ႉၼႆ ဝႆႈဝၢႆႇၼႃႈတေႃႇၽၵ်းတူ ဝႆႈသင်ၵေႃႈယဝ်ႉ ႁႂ်ႈႁဝ်းဝၢႆႇၼႃႈတေႃႇၽၵ်းတူႁဝ်း။ ပေႃးပဵၼ်မဵဝ်းဢၼ်ႁဝ်းၵေႃႈၵႆႇ မၼ်းမိူၼ်ၸိူင်ႉၼင်ႇတူဝ်ႁဝ်းၼႆႉၼႃႇ။ ပေႃးႁဝ်းၵႃႉၶၢႆၼႃႇ ပေႃးႁဝ်းၵႃႉၶၢႆ ႁဝ်းၽုၺ်ႇလၢၼ်ႉဝႆႉ မႃးသိုဝ်ႉၶူဝ်းၶႃႈ မႃးသိုဝ်ႉၵုၼ်ႇၶႃႈ ၶႂ်ႈလႆႈသင်ၶႃႈ လိူၵ်ႈတူၺ်းလႄႈၼႆ။ ပေႃးႁဝ်းဝၢႆႇၼႃႈၸူးလုၵ်ႈၶႃႉႁေလႄႈ ႁဝ်းဝၢႆႇၼႃႈၸူးၵူၼ်းမႃးသိုဝ်ႉႁေ လွမ်တူၺ်းၼႃႈပိူၼ်ႈႁေၵေႃႈ ၶႃႈလႅင်ၶႃႈ လိူၵ်ႈတူၺ်းလွႆးလွႆးၶႃႈ။ လိူၵ်ႈတူၺ်းလွႆးလွႆးၶႃႈ လူဝ်ႇၸိူင်ႉႁိုဝ်ၵေႃႈ တူၺ်းၶႃႈ မႃးၶႃႈ ၼႃႇ။ ၵွပ်ႈပိူဝ်ႈႁဝ်းဝၢႆႇၼႃႈၸူးၶဝ်လႄႈ ၶဝ်ၵေႃႈလီၸႂ်ၼႃႇ ၶဝ်ၵေႃႈလီၸႂ်။ သိုဝ်ႉၵေႃႈယဝ်ႉ ဢမ်ႇသိုဝ်ႉၵေႃႈယဝ်ႉ ၶဝ်ၵေႃႈလီၸႂ်ၼႃႇ။ ၵူၼ်းၶဝ်ႈမႃးႁိူၼ်းႁဝ်းၼႆႉ ၶဝ်လီၸႂ်။ တႄႇဝႃႈ ပေႃးၸဝ်ႈသမ်ႉ ပၼ်တၢင်းၶၢင်ႈႁႂ်ႈလႆႈလူး ပေႃးပၼ်တၢင်းၶၢင်ႈႁႂ်ႈလႆႈၼႆ ၽႂ်ၵေႃႈဢမ်ႇၶႂ်ႈမႃးႁိူၼ်းႁဝ်းလူးၼႃႇ၊ ၽႂ်ဢမ်ႇၶႂ်ႈမႃးႁိူၼ်းႁဝ်း။ ပေႃးၵွင်လင်ပၼ် ၼိုင်ႈၶႅၼ်းၼႃႇယဝ်ႉ၊ ပေႃးၵွင်လင်ပၼ် ၼိုင်ႈၶႅၼ်းၼႃႇယဝ်ႉ၊ ၽႂ်ၵေႃႈဢမ်ႇၶႂ်ႈမႃးယဝ်ႉ။ ၼၼ်ႉၼႃႇ ဢထိပ်ႉပႄႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽြႃးပဵၼ်ၸဝ်ႈ ဢၼ်ႁဝ်းၵေႃႈၵႆႇၼႆႉ လူဝ်ႇလႆႈဝၢႆႇၼႃႈၵႂႃႇတၢင်းၼႃႈႁိူၼ်းၼႃႇ။ ၼႃႈႁိူၼ်းႁဝ်းဝၢႆႇတၢင်းလႂ်ၼႃႇ ၽြႃးၵေႃႈဝၢႆႇတၢင်းၼၼ်ႉၼႃႇ။ ႁဵတ်းၸိူင်ႉၼၼ်ၼႃႇ မႅၼ်ႈမဵဝ်းမၼ်း။ ႁိူၼ်းႁဝ်းဝၢႆႇတၢင်းလႂ် ၽြႃးပဵၼ်ၸဝ်ႈၵေႃႈဝၢႆႇတၢင်းၼၼ်ႉၼႃႇ။ သုင်ၵေႃႈလႆႈ တႅမ်ႇၵေႃႈလႆႈ ၸၼ်ႉတႂ်ႈၵေႃႈလႆႈ ၸၼ်ႉၼိူဝ်ၵေႃႈလႆႈ။ ၵူၺ်းၵႃႈ ႁႂ်ႈပေႃႈမႄႈပီႈၼွင်ႉၶဝ် ဢဝ်ၸဝ်ႈၽြႃး ၽြႃးပဵၼ်ၸဝ်ႈ ဝၢႆႇၼႃႈတၢင်းၽၵ်းတူၼႃႇ။ ႁဵတ်းႁႂ်ႈမဵတ်ႉတႃႇလီ တင်းႁိူၼ်းတင်းယေးၼႃႇ။ ပေႃႈမႄႈလုၵ်ႈလၢင်း မီးငိုၼ်းမီးၶမ်း ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မီးၸူၵ်ႈမီးလၢပ်ႈ မီးငိုၼ်းမီးၶမ်း သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇႁိူဝ်ႈႁိူင်းၶႃႈၼေႃႈ။ ၶိုၼ်ႈယႂ်ႇႁိူဝ်ႈႁိူင်း ၼႆႉ မိူဝ်ႈၵႆႈၼႆႉ ႁႃႈၶေႃႈ ၵႃႈၼႆႉ ၽြႃးႁူၵ်းၶေႃႈၼေႃႈ။ ၵႃႈၼႆႉၵႂႃႇ ၶေႃႈထီႉၸဵတ်းၼႃႇ၊ ၶေႃႈထီႉၸဵတ်း လမ်ႇလွင်ႈၼႃႇ။ ၶေႃႈထီႉၸဵတ်းၼႆႉ ၵႂၢမ်းမၢၼ်ႈဝႃႈ ဢယေးယႂ်ႇၼႃႇ ၼႆဝႃႈ မၢၼ်ႈဝႃႈ ဢယေးယႂ်ႇၼႃႇ။ တႆးႁဝ်းၵေႃႈ ပေႃးလၢတ်ႈပႃးမၢၼ်ႈ တႄႉ ပွင်ႇၸႂ်လီၼႃႇ။ ဢယေးယႂ်ႇၼႃႇၼၼ်ႉ ဢယေးယႂ်ႇၼႃႇ လမ်ႇလွင်ႈၼႃႇၼႃႇ။ ဢၼ်ၼႆႉ ၶေႃႈၼႆႉ လမ်ႇလွင်ႈၼႃႇ ၼႃႇ။ ပေႃးၼွၼ်း လူဝ်ႇလႆႈၼွၼ်းၼႂ်းၽႃႈၵၢင်ယုင်းၼႃႇ။ ပေႃးၼွၼ်း လူဝ်ႇလႆႈၼွၼ်းၼႂ်းၽႃႈၵၢင်ယုင်း ၵူႈၵေႃႉၵူႈၵူၼ်းၶႃႈ ၼွၼ်းၼႂ်းၽႃႈၵၢင်ယုင်း။ ယႃႇပေထၢင်ႇလဵၵ်ႉၶႃႈ ၽႃႈၵၢင်ယုင်းၼႆႉ ယႃႇပေထၢင်ႇလဵၵ်ႉ။ ပဵၼ်ယေႃးၵႃႇၵေႃႈႁၢႆၼႃႇ ပဵၼ်ယေႃးၵႃႇၵေႃႈႁၢႆ။ ယဝ်ႉၵေႃႈ ပေႃးသူၸဝ်ႈၼွၼ်းၼႂ်းၽႃႈၵၢင်ယုင်းၼႆႉ ပယေႃးၵႃႉပိူၼ်ႈႁဵတ်းမႃး ဢမ်ႇတိူဝ်ႉလႆႈၼႃႇ ဢမ်ႇတိူဝ်ႉသူၸဝ်ႈလႆႈ။ ယဝ်ႉၵေႃႈ သူၸဝ်ႈလႆႈၽွၼ်းလီမၼ်း ယူႇလီၵိၼ်ဝၢၼ် လွတ်ႈၽေး ယဝ်ႉၵေႃႈ ဢႃႇယုယိုၼ်းယၢဝ်း ပဵၼ်ယေႃးၵႃႇၵေႃႈႁၢႆ။ ၼၼ်ႉ ပေႃးၼွၼ်း လူဝ်ႇလႆႈၼွၼ်းၼႂ်းၽႃႈၵၢင်ယုင်းၵူႈၵေႃႉၼႃႇ။ လိူဝ်သေၼွၼ်းၼႂ်းၽႃႈၵၢင်ယုင်းယဝ်ႉၵေႃႈ ပေႃးၼွၼ်းၼႃႇ ပေႃးၼွၼ်း ယႃႇပေၼွၼ်း ဢဝ်ႁူဝ်ဢွၵ်ႇတၢင်းၽၵ်းတူ ယႃႇပေၼွၼ်း ဢဝ်တိၼ်ဢွၵ်ႇတၢင်းၽၵ်းတူလႃးလႃးၼႃႇ။ ၼႆႉပဵၼ်ၶေႃႈႁၢမ်ႈၼႃႇ ၼႆႉပဵၼ်ၶေႃႈႁၢမ်ႈ။ ၽႂ်လႂ်ၶႂ်ႈၼွၼ်းတီႈလႂ်ၵေႃႈၼွၼ်း ၵူၺ်းၵႃႈ ၼွၼ်း ယႃႇပေဢဝ်တိၼ်ဢွၵ်ႇ ယႃႇပေဢဝ်ႁူဝ်ဢွၵ်ႇလႃးလႃးၼႃႇ။ ဢဝ်တိၼ်ဢွၵ်ႇ ဢသၢၵ်ႈပွတ်း ၸဵဝ်းတၢႆ ပဵၼ်ယေႃးၵႃႇ။ ဢဝ်ႁူဝ်ဢွၵ်ႇ ၵူၼ်းၼႂ်းႁိူၼ်း ဢမ်ႇမႅၼ်ႈၵၼ် ဢမ်ႇႁၵ်ႉၵၼ် ဢမ်ႇထုၵ်ႇၵၼ်ၼႃႇ ဢထိပ်ႉပႄႇမၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေဢဝ်ႁူဝ်ဢွၵ်ႇ ယႃႇပေဢဝ်တိၼ်ဢွၵ်ႇလႃးလႃးၼႃႇ ပေႃးၼွၼ်း။ ဢၼ်ၼႆႉၵေႃႈ တူၺ်းႁင်းၽႂ်ႁင်းမၼ်းၼႃႇ တူၺ်းႁင်းၽႂ်ႁင်းမၼ်း ႁိူၼ်းၽႂ်ႁိူၼ်းမၼ်းၼႃႇ။ ၵမ်းၼႆႉၶႃႈ ၼွၼ်းႁႂ်ႈမႅၼ်ႈမဵဝ်းမၼ်းၼႃႇ ၼွၼ်းႁႂ်ႈမႅၼ်ႈမဵဝ်း။ ပေႃးၼွၼ်းၽိတ်းမဵဝ်းမၼ်းၼႆ ၵူၼ်းၸၢႆးပဵၼ်မႄႈယိင်း မႄႈယိင်းပဵၼ်ၵူၼ်းၸၢႆး ၸႂ်ပဵၼ်ၼၼ်ၵႃႈ။ ပဵၼ်ၵူၼ်းၸၢႆးတႄႉတႄႉ သမ်ႉၶီႈႁႆႈၼႃႇ ပိူၼ်ႈႁွင်ႉဝႃႈ ၸႂ်ပဵၼ်မႄႈယိင်း။ ပဵၼ်မႄႈယိင်းတႄႉတႄႉ ဢလူဝ်းဢိူၺ်း ၵႅၼ်ႇၶႅင် ပေႃးတၼ်းလွၼ်ႉလဵၵ်းဢႃႉ။ ၵူၼ်းၸၢႆးၵေႃႈဢမ်ႇလူဝ်ႇ ၽူဝ်ၵေႃႈဢမ်ႇလူဝ်ႇ ၵၢၼ်ၼႆႉႁဵတ်းၵူႈမဵဝ်း ႁဵတ်းၵၢၼ်ၼႆႉမိူၼ်ၵူၼ်းၸၢႆးဢႃႉ ႁဵတ်းသူၼ် ႁဵတ်းႁႆႈ ထႆသူၼ် ထႆၼႃး ႁေႃႈလေႃႉ ယိပ်းဝူဝ်း ယိပ်းၵႂၢႆး ႁဵတ်းၵၢၼ်မိူၼ်ၵူၼ်းၸၢႆးၵူႈလွင်ႈ။ ယဝ်ႉၵေႃႈ ၵူၼ်းၸၢႆးၵေႃႈဢမ်ႇလူဝ်ႇ ၽူဝ်ၵေႃႈဢမ်ႇဢဝ် ၵူၼ်းၸၢႆးၵေႃႈလႂ်ၵေႃႈဢမ်ႇႁတ်းဢဝ် ၵေႃႈဝႃႈၸိူင်ႉၼၼ်ၼႃႇ။ ၼႆႉ ပိူၼ်ႈၼွၼ်းၽိတ်းၵၼ်ၼႆႉ ၼွၼ်းၽိတ်းၼႆႉ ယွၼ်ႉသင်ၼႆ ၼွၼ်းၽိတ်းၼႆႉ ၵွပ်ႈပိူဝ်ႈဝႃႈ ႁိူၼ်းႁဝ်းၼႆႉ ပေႃးႁဝ်းလုၵ်ႉတီႈၽၵ်းတူၶဝ်ႈၼႆႉ ပိူၼ်ႈတေၸႅၵ်ႇဝႆႉပၼ်။ ပေႃးႁဝ်းလုၵ်ႉတီႈၽၵ်းတူၼႆႉ ယၢင်ႈၶဝ်ႈႁိူၼ်းႁဝ်းၼႆႉ ၽၢႆႇၶႂႃ တႃႇၵူၼ်းၸၢႆးၼွၼ်း၊ ၽၢႆႇသၢႆႉ တႃႇၵူၼ်းယိင်းၼွၼ်း၊ ပိူၼ်ႈၸႅၵ်ႇဝႆႉၸိူင်ႉၼႆ။ ၵေႃႈဝႃႈ ၼွၼ်းႁႂ်ႈမႅၼ်ႈမဵဝ်းမၼ်း။ သင်ဝႃႈ ၵူၼ်းၸၢႆးၵႂႃႇၼွၼ်းၽၢႆႇသၢႆႉတိၵ်းတိၵ်း 9 ၶူပ်ႇ 10 ပီ ပေႃးႁိုင်မႃးၼႆႉ ၸႂ်တေပဵၼ်မႄႈယိင်းပႅတ်ႈ၊ တူဝ်ပဵၼ်ၵူၼ်းၸၢႆး ၸႂ်ပဵၼ်မႄႈယိင်းပႅတ်ႈ ႁဵတ်းၼႆဢႃႈ ပိူၼ်ႈၼွၼ်းၽိတ်း။ ပေႃးမႄႈယိင်းသမ်ႉ ၵႂႃႇၼွၼ်းၽၢႆႇၵူၼ်းၸၢႆး ပေႃးၼႆၵေႃႈ ၵႅၼ်ႇၶႅင် ႁၢဝ်ႈႁၢၼ် မိူၼ်ၵူၼ်းၸၢႆး၊ ၵူၼ်းၸၢႆးၵေႃႉလႂ်ၵေႃႈ ဢမ်ႇႁတ်းမႃးဢဝ်ႁဵတ်းၽူဝ် ပိူၼ်ႈၵူဝ်ၼႆႉ ဢမ်ႇလႆႈၽူဝ် ႁဵတ်းၸိူင်ႉၼၼ်။ ဢၼ်ၼႆႉသမ်ႉ လူဝ်ႇႁူႉဝႆႉဝႃႈ ႁိူၼ်း ပေႃးလုၵ်ႉတၢင်းၼွၵ်ႈၶဝ်ႈႁိူၼ်း ၽၢႆႇၶႂႃပဵၼ်ၵူၼ်းၸၢႆး ၽၢႆႇသၢႆႉပဵၼ်မႄႈယိင်း။ ၵူၺ်းၵႃႈ မီးၶေႃႈပၼ်ဢၶႂၢင်ႉဝႃႈ သင်ဝႃႈပဵၼ်ၽူဝ်မေးၵၼ်ၼႃႇ ဢၼ်ၼၼ်ႉတႄႉ ၵူၼ်းယိင်း ၵႂႃႇၼွၼ်းၽၢႆႇၶႂႃ ၸွမ်းၸဝ်ႈၸွမ်းၽူဝ် လႆႈယူႇ ၵွပ်ႈပိူဝ်ႈဝႃႈပဵၼ်ၽူဝ်မေးၵၼ်။ သွင်ၵေႃႉၽူဝ်မေးၵေႃႈ တေပဵၼ်ၵူၼ်းၵတ်ႉၶႅၼ်ႇ တင်းၽူဝ်တင်းမေး လႄႈ ၵႅၼ်ႇၶႅင် ပုၼ်ႈတႃႇ ႁဵတ်းသၢင်ႈၼႃႈႁိူၼ်း ႁႂ်ႈၼႃႈႁိူၼ်းမူၼ်း ႁႂ်ႈပေႃးၵုမ်ႇၵိၼ်ၵုမ်ႇလူႇ ယူႇသဝ်းတဵမ်ထူၼ်ႈလႆႈၼႃႇ။ ၼၼ်ႉၵေႃႈ ပေႃးပဵၼ်ၵူၼ်းယိင်း ၼွၼ်းတင်းၵူၼ်းၸၢႆးမီးၽူဝ်ၼၼ်ႉ ၵူၼ်းၸၢႆးတင်းၵူၼ်းယိင်း ပဵၼ်ၵူႈၵၼ်ၼၼ်ႉတႄႉ လႆႈယူႇၼႃႇ။ ဢၼ်ၼႆႉၵေႃႈ ႁႂ်ႈႁူႉဝႆႉၼႃႇ။ ၼႆၶႃႈ ဝၢၼ်ႈႁဝ်း ႁိူၼ်းႁဝ်း မိူင်းႁဝ်း ပေႃးႁဝ်းၽွမ်ႉၵၼ်ႁဵတ်းမႅၼ်ႈမဵဝ်းမၼ်းၼႆ ႁဝ်းၶႃႈၵေႃႈ တေလႆႈၶိုၼ်ႈယႂ်ႇမႂ်ႇသုင်ၼႃႇ။ မိူင်းထႆးၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်၊ မိူင်းထႆးၼႆႉ ပိူၼ်ႈၶိုၼ်ႈယႂ်ႇၵတ်းယဵၼ်၊ မိူင်းထႆးၼႆႉ ၵၢၼ်ပၢႆးပိင်ႇၺႃႇၵေႃႈ ၶိုၼ်ႈယႂ်ႇမႂ်ႇသုင်၊ လွင်ႈၵူၼ်းၵေႃႈ ၶိုၼ်ႈယႂ်ႇမႂ်ႇသုင်၊ လွင်ႈတၢင်းႁူႉပိူၼ်ႈၵေႃႈ ၶိုၼ်ႈယႂ်ႇမႂ်ႇသုင်၊ လွင်ႈပၢႆးမၢၵ်ႈမီး ၵူႈပၢႆးပၢႆး ၵူႈပိူင်ပိူင် ပိူၼ်ႈၵေႃႈ ၶိုၼ်ႈယႂ်ႇမႂ်ႇသုင်။ ပေႃးဝႃႈ ပိူၼ်ႈသွၼ်ၵၼ်ၶိုၼ်ႈယႂ်ႇၶႃႈ မိူင်းထႆးၼႆႉ ပိူၼ်ႈသွၼ်ၵၼ်။ ပေႃးၽႂ်မီးတၢင်းႁူႉ သမ်ႉပေႃးဝႃႈ ၵႂႃႇႁဵၼ်းမိူင်းဢေႃးသထရေးလီးယႃးၵေႃႈယဝ်ႉ ၵႂႃႇႁဵၼ်းမိူင်းၶႄႇၵေႃႈယဝ်ႉ ၵႂႃႇႁဵၼ်းမိူင်းဢင်းၵိတ်ႉၵေႃႈယဝ်ႉၼႃႇ ၵႂႃႇႁဵၼ်းမိူင်းလႂ်ၵေႃႈယဝ်ႉ တၢင်းႁူႉၼႂ်းၵမ်ႇၽႃႇၼႆႉ ပေႃးၶဝ်လႆႈၵႂႃႇႁဵၼ်းမႃးယဝ်ႉၼႆ ၶဝ်ၶိုၼ်းမႃးယူႇမိူင်းထႆးၶဝ် ၵူၼ်းထႆးၼႆႉၼႃႇ ၶဝ်ၶိုၼ်းမႃးယူႇမိူင်းထႆး ယဝ်ႉၵေႃႈ မႃးပူၵ်းပွင် ႁႂ်ႈမိူင်းထႆးၶိုၼ်ႈယႂ်ႇမႂ်ႇသုင်ၼႃႇ။ ပိူၼ်ႈဢဝ်တၢင်းႁူႉၼႆႉ မႃးၸူးၵၼ် ၵႃႈၼႆႉၼႆႉ မၼ်းပဵၼ်ႁူင်းႁဵၼ်းလူင်ၶႃႈယဝ်ႉၼႃႇ မၼ်းပဵၼ်ႁူင်းႁဵၼ်းလူင်ၶႃႈယဝ်ႉ။ လုင်းသြႃႇမိူင်းလီၵေႃႈ ပဵၼ်ၵူၼ်းၵုသူဝ်ႇလီ ၵုသူဝ်ႇလီတႄႉတႄႉၼႃႇ။ ပေႃးဝႃႈလႆႈမႃးယူႇမိူင်းထႆးႁိုင်ၵေႃႈ ႁူႉၵႂၢမ်းထႆး မေႃထွမ်ႇၵႂၢမ်းထႆးၼႃႇ။ ပေႃးပီႈၼွင်ႉထႆးလၢတ်ႈထႅင်ႈၼႆၵေႃႈ ႁဝ်းၶႃႈၵေႃႈ ၸူမ်းၼႃႇ ၸူမ်းၼႃႇ။ ၵွပ်ႈပိူဝ်ႈႁဝ်းၼပ်ႉထိုဝ်ဝႃႈ ၶဝ်ၼႆႉပဵၼ်သြႃႇႁဝ်းၼႃႇ။ ႁဝ်းလႆႈဢဝ်တၢင်းႁူႉ ဢၼ်ပီႈၼွင်ႉထႆးၶဝ် ဢုပ်ႇၵၼ် သွၼ်ၵၼ် တၢင်ႇလၢတ်ႈၼႄၵၼ် သင်ႇသွၼ်ၵၼ် ႁဝ်းၵေႃႈထွမ်ႇယဝ်ႉ ၶုၵ်းၸႂ်လႆႈ ပေႃႈမႄႈပီႈၼွင်ႉတႆးႁဝ်း ၸိူဝ်းမေႃၵႂၢမ်းတႆး မႃးထွမ်ႇလၢႆးၵၢၼ်လုင်းသြႃႇ လုင်းသြႃႇၵေႃႈ ၶိုၼ်းဢဝ်မႃးလၢတ်ႈၼႄ ၶႂ်ႈႁႂ်ႈၵူၼ်းၼႂ်းမိူင်းတႆးႁဝ်း ၶႂ်ႈႁႂ်ႈပေႃႈမႄႈပီႈၼွင်ႉႁဝ်း လႆႈၶိုၼ်ႈယႂ်ႇ လႆႈမၢၵ်ႈမီး လႆႈၶျၢမ်းသႃႇ မိူၼ်ၼင်ႇမိူင်းထႆး ဝၼ်းမိူဝ်ႈၼႆႉၼႃႇ။ ၶႂ်ႈႁႂ်ႈမိူင်းတႆးႁဝ်း မိူၼ်ၼင်ႇမိူင်းထႆးၼႆႉၼႃႇ လွင်ႈယူႇလွင်ႈၵိၼ် လွင်ႈႁဵတ်းလွင်ႈသၢင်ႈ လွင်ႈၵၢၼ်ႁဵၼ်း လွင်ႈၵပ်းသိုပ်ႇၵၼ် လွင်ႈပၢႆးမၢၵ်ႈမီး ၶိုၼ်ႈယႂ်ႇႁိူဝ်ႈႁိူင်းၸိူဝ်းၼႆႉ ႁႂ်ႈမိူၼ်ၼင်ႇမိူင်းထႆးၼႆႉ။ မိူင်းထႆးၼႆႉ မၼ်းၶႅမ်ႉၼႃႇၼႃႇ မၼ်းၶႅမ်ႉ ပိူၼ်ႈႁဵတ်းၼႆႉ ၶႅမ်ႉၼႃႇ။ မိူၼ်ၸိူင်ႉမိူင်းတႆးႁဝ်း ႁဝ်းဝႃႈ သူၼ်ၼႆႉလီၼႃႇၶႃႈ။ ႁဝ်းႁဵတ်းသူၼ်ၽၵ်းၵီႈၵေႃႈလီ သူၼ်ၽၵ်းမီႇၵေႃႈလီ ၽုၵ်ႇမၢၵ်ႇၽိတ်ႉမၢၵ်ႇၶိူဝ်ၵေႃႈလီၼႆႉ ၵူၺ်းၵႃႈ မိူင်းတႆးႁဝ်းၶႃႈၼႆႉ ဢၼ်သမ်ႉပေႃးဝႃႈ ၽုၵ်ႇလီၼႃႇၼေႃႈ ထူဝ်ႇယၢဝ်းၵေႃႈလီ မၢၵ်ႇတႅင်ၵေႃႈလီ မၢၵ်ႇၽၵ်းယဵၼ်ၼၢင်းၶဵဝ်ၼႆႉလီၼႃႇၼႆႉ ပေႃးႁဝ်းၽုၵ်ႇတႄႉတႄႉဝႃႈဝႃႈၼႆႉ ၵၢတ်ႇၶၢႆမၼ်းသမ်ႉ ဢမ်ႇၼမ်ၼႆၼႃႇၼေႃႈ ၵၢတ်ႇၶၢႆမၼ်းသမ်ႉဢမ်ႇၼမ်ၼႃႇ။ ပေႃးၵၢတ်ႇၶၢႆမၼ်းဢမ်ႇၼမ်ၼႆၵေႃႈ ႁဝ်းၽုၵ်ႇမၼ်းၼမ်ၵေႃႈယဝ်ႉ မၼ်းသမ်ႉၵႄႇပႅတ်ႈ ၼဝ်ႈပႅတ်ႈ ၸိူမ်ပႅတ်ႈ သုမ်းပႅတ်ႈ ႁဝ်းသမ်ႉဢမ်ႇလႆႈငိုၼ်းၼမ်။ ၵွပ်ႈပိူဝ်ႈဝႃႈ ႁဝ်းၽုၵ်ႇတႄႉႁဝ်းပဵၼ်ၼႃႇ ႁဝ်းၽုၵ်ႇတႄႉႁဝ်းမေႃ ၵူၺ်းၵႃႈႁဝ်းၵၢတ်ႇၶၢႆမၼ်းၼႃႇ ႁဝ်းဢမ်ႇပႆႇမီးၼမ်မိူၼ်ၼင်ႇမိူင်းထႆး။ ၵေႃႈတီႈမိူင်းထႆးၼႆႉသမ်ႉ ဢၼ်ၽၵ်းၶဵဝ်ၼႆႉ ပေႃးၽုၵ်ႇဢွၵ်ႇမႃးၼႆႉ မၼ်းဢလူဝ်ႇ မၼ်းလႆႈငိုၼ်းလီၼႃႇၶႃႈၼႃႇ။ မိူဝ်ႈဝႃးၼႆႉ လုင်းလူၼ်းဝႃႈၸိုင်ၼႃႇ လုင်းလူၼ်းဝႃႈၸိုင် မိူဝ်ႈဝႃးၼႆႉ မိူဝ်ႈၵူႈပွၵ်ႈၼႆႉ မၼ်းႁဵတ်းၼႃးၶႃႈ မၼ်းႁဵတ်းၼႃး ႁဵတ်းၼႃးၼႆႉ 1 ပီၼႆႉ ႁဵတ်းသွင်ပွၵ်ႈၶႃႈဝႃႈ ႁဵတ်းၼႃး 1 ပီ ႁဵတ်းသွင်ပွၵ်ႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႃးၶႃႈ ႁဵတ်းၼႃးၼႆႉ 1 ပီၼႆႉ လႆႈၶဝ်ႈသွင်ပွၵ်ႈၼႃႇ ၵမ်းၶႃႈၼႃႇ ၵမ်းဢွၼ် ႁဵတ်းၼႃး 1 ပီ လႆႈၶဝ်ႈသွင်ႁူင်း ႁေၵေႃႈ မိူဝ်ႈလဵဝ်ၼႆႉ မၼ်းၼမ်ၶိုၼ်းဢဝ်တူင်ႈၼႃးၼႆႉ ႁေၵေႃႈ မၼ်းဢမ်ႇႁဵတ်းဢဝ်ၶႃႈၼႃႇ မၼ်းၽုၵ်ႇၽၵ်းပုင်ႈၶၢႆၼႆၶႃႈဝႃႈၼႃႇ မၼ်းၽုၵ်ႇၽၵ်းပုင်ႈၶၢႆ ၽၵ်းပုင်ႈၼႆႉ မၼ်းၽုၵ်ႇတဵမ်မူတ်းၶႃႈ ၼႂ်းၼႃးမၼ်းၼႆႉ။ ပေႃးမၼ်းၽုၵ်ႇၽၵ်းပုင်ႈၶၢႆၼႆႉ 1 ဝၼ်းၼႆႉၼႃႇ 1 ဝၼ်းၶႃႈၼႃႇ 1 ဝၼ်း မၼ်းၵႅတ်းၽၵ်းပုင်ႈႁေသူင်ႇ မီးၵူၼ်းႁပ်ႉမႃးသိုဝ်ႉၼႆႉ 1 ဝၼ်းၼႆႉ မၼ်းသမ်ႉလႆႈ 15,000 ၶႃႈဝႃႈ ငိုၼ်းထႆးၼႆႉ တေႃႇဝၼ်းၶႃႈၼႃႇ တေႃႇဝၼ်းၼႆႉလႆႈ 15,000 ၵူႈဝၼ်းၶႃႈ။ ပေႃးဝႃႈၽၵ်းပုင်ႈမၼ်းၼႆႉ တဵမ်ၵႂႃႇသေ မၼ်းၶိုၼ်းတတ်းၶၢႆ တတ်းၶၢႆ မီးၵူၼ်းမႃးႁပ်ႉသိုဝ်ႉတီႈၼႃးၵမ်းလဵဝ် ပိူၼ်ႈႁဝ်းဢဝ်မိူဝ်းၶၢႆၼႂ်းမိူင်းလူင်ၼႃႇ။ မၼ်းလႆႈ မၼ်းမီးတီႈၼႃးႁႂ်ႈၽုၵ်ႇၽၵ်းဝုင်ႈ လႆႈၽုၵ်ႇႁႂ်ႈၶၢႆ။ ပေႃးဝႃႈတတ်းတင်းလႆႈသဵင်ႈဢႃႈၼႆ တၢင်းဢၼ်တၢင်းပုၼ်ႉသမ်ႉပေႃးယၢဝ်းထႅင်ႈဢႃႈ သမ်ႉတတ်းလႆႈထႅင်ႈဢႃႈၼႃႇ။ ၼႃးမၼ်းတင်းမူတ်းၼႃႇ ႁဵတ်းပဵၼ်ၽၵ်းဝုင်ႈၼႃႇ ၽၵ်းဝုင်ႈ။ ၵႂၢမ်းတႆးပိူၼ်ႈႁွင်ႉဝႃႈ ၽၵ်းၵမ်ႇၸွၼ်းၼႆယူႇတေႃႈၼႃႇ။ ၵူၼ်းတႆးပိူၼ်ႈႁွင်ႉၽၵ်းၵမ်ႇၸွၼ်းၼႃႇ။ ၽၵ်းၵမ်ႇၸွၼ်းၼႆႉ ၶၢႆၽၵ်းၵမ်ႇၸွၼ်းၼႆႉ 1 ဝၼ်းၼႆႉ မၼ်းၵေႃႉလဵဝ်ၵူၺ်းၼႃႇ လုင်းလူၼ်းၼႆႉ။ ၼိုင်ႈ ၼႃးမၼ်းလၢႆလၢႆၵူၺ်း တၢင်ႇတီႈပႆႇပႃးသင် တႃႇၶၢႆၽၵ်းၵမ်ႇၸွၼ်းမၼ်းၵေႃႈ 15,000 တေႃႇဝၼ်းၶႃႈဝႃႈ။ မီး မၼ်းလႆႈပဵၼ်ၵူၼ်းၵႅတ်းႁႄႉႁဵတ်းမတ်ႉ ၵႅတ်းႁႄႉႁဵတ်းမတ်ႉသႂ်ႇၼႂ်းႁိူဝ်း ဢဝ်ႁိူဝ်းၼႆႉၵေႃႈ လၢၵ်ႈၵႂႃႇထိုင်တၢင်းၵႃး တၢင်းၵႃးၵေႃႈ ပိူၼ်ႈႁပ်ႉသိုဝ်ႉၵႂႃႇတီႈၼႃးၵမ်းလဵဝ် 1 ဝၼ်းလႆႈ 15,000 ၼႃႇ။ ၸင်ႇဝႃႈ ပိူၼ်ႈႁဵတ်းသင်ၵေႃႈ ပိူၼ်ႈဢွင်ႇဢႃႈၼႃႇ။ ၽုၵ်ႇၽၵ်းၶဵဝ်ၵေႃႈ မီးတီႈၶၢႆၼမ် မီးၵူၼ်းမႃးႁပ်ႉသိုဝ်ႉထိုင်တီႈ ၼႆၵေႃႈ ပဵၼ်ၵူၼ်းမီးလႆႈၼႃႇ။ မိူဝ်ႈၼႆႉၵေႃႈ ၸူမ်းဢဝ်ၶႃႈၼႃႇ။ ၶွပ်ႈၶုၼ်းၵူႈၵေႃႉၵူႈၵူၼ်း ၶွပ်ႈၶုၼ်းၵူႈၸဝ်ႈ တီႈမႃးထွမ်ႇလၢႆးၵၢၼ်လုင်းသြႃႇမိူင်းလီ ၶႃႈႁဝ်းမီးပေႃႈမႄႈပီႈၼွင်ႉမႃး တူၺ်းပႆတၢင်ႇၵလႃး မႃးတႆႈတဵၼ်းတႆႈဢၢင်းၼႃႇ မႃးသိုဝ်ႉပပ်ႉလိၵ်ႈ ၶႃႈတေႁပ်ႉၶႅၵ်ႇပၼ်ၼႃႇ။ ၶႃႈမီးၶူဝ်းသၼႃးၶၢႆ ပပ်ႉလိၵ်ႈသၢမ်ၸုမ်းၼႃႇ။ ပပ်ႉလိၵ်ႈသၢမ်ၸုမ်းၼႆႉ ၼႂ်းၵမ်ႇၽႃႇၼႆႉ ပိူၼ်ႈသွၼ်ၵူႈမိူင်းၶႃႈၼႃႇ ပိူၼ်ႈသွၼ်ၵူႈမိူင်းၶႃႈၼႆႉ။ ပပ်ႉလိၵ်ႈသၢမ်ၸုမ်းၼႆႉ ႁဵတ်းႁႂ်ႈၵူၼ်းလၵ်းလႅမ် ႁဵတ်းႁႂ်ႈၵူၼ်းမီးတၢင်းႁူႉ မေႃပူၵ်းပွင်တူဝ်ၵဝ်ႇ တႃႇၶိုၼ်ႈယႂ်ႇမႂ်ႇသုင် မေႃၵႃႉမေႃၶၢႆ မေႃႁဵတ်းမေႃသၢင်ႈ မေႃလၢတ်ႈမေႃၸႃ မေႃၵပ်းသိုပ်ႇၵူၼ်း မေႃပူၵ်းပွင်ၽဝၵူၼ်း ၼႂ်းႁိူၼ်းၼွၵ်ႈႁိူၼ်း ၼႂ်းဝၢၼ်ႈၼႂ်းမိူင်း ၼွၵ်ႈဝၢၼ်ႈၼွၵ်ႈမိူင်း ၵူႈပိူင်ပိူင်ၼႆႉ တႄႇတီႈၼႆႈၶႃႈ။ ဢၼ်ၼႆႉ ၵူႈမိူင်းမိူင်း ၼႂ်းၵမ်ႇၽႃႇၼႆႉ ပိူၼ်ႈဢဝ်သွၼ်ၵၼ်ၼႂ်းႁူင်းႁဵၼ်း ၵူႈမိူင်းၵူႈမိူင်းၶႃႈၼႆႉ မိူင်းဢၼ်ၶိုၼ်ႈယႂ်ႇမႂ်ႇသုင်ၶႃႈၼႃႇ။ ဢၼ်ၼႆႉ ပေႃးပေႃႈမႄႈပီႈၼွင်ႉၶဝ် ၶႂ်ႈလႆႈပပ်ႉသၢမ်ၸုမ်းၼႆၵေႃႈ ၵပ်းသိုပ်ႇမႃးၼႃႇ။ ဢၼ်ၼႆႉမီးၶၢႆၶႃႈ ၶႃႈတေသူင်ႇပႆသၼီးပၼ်ၶႃႈၼႃႇ။ ယဝ်ႉၵေႃႈ ၶႃႈတေၼႄႉၼမ်းထႅင်ႈ ပပ်ႉၶႅမ်ႉၶႅမ်ႉဢၼ်ၼိုင်ႈၼႃႇ။ ဢၼ်ၼႆႉပဵၼ်လေႃးၵၼေႇတိ လေႃးၵၼေႇတိၼႆႉ မိူဝ်ႈလႆႈမႃးမႂ်ႇၼႆႉ ၶႃႈဢၢၼ်ႇ 10 ပႅၼ်ႇၶႃႈၼႆႉ ၶႃႈဢၢၼ်ႇၼႆႉ ဢၢၼ်ႇပဵၼ် 10 ပႅၼ်ႇ။ ၸဝ်ႈသြႃႇမိူင်းၼၢင်းတႅမ်ႈဝႆႉၶႃႈၼႃႇ ၸဝ်ႈသြႃႇမိူင်းၼၢင်းတႅမ်ႈဝႆႉ။ ၼႆႉပဵၼ်ပပ်ႉဢၼ်ၶႅမ်ႉတႄႉတႄႉ ပပ်ႉၼိုင်ႈၶႃႈ ၼႂ်းလိၵ်ႈတႆးႁဝ်းၶႃႈၼႆႉ လေႃးၵၼေႇတိ။ မိူဝ်ႈၵူႈပွၵ်ႈၼႆႉ မၼ်းလေႃးပႃႇလိၶႃႈ မိူဝ်ႈလဵဝ်ၼႆႉ ပိၼ်ႇပဵၼ်တႆး ပႃႇလိမၼ်းမီးၶႃႈ ပိၼ်ႇပဵၼ်တႆးတႄႉတႄႉၶႃႈလဵဝ်။ ဢၼ်ၼႆႉၵေႃႈမီးၶႃႈ ၼႆႉပဵၼ်လွင်ႈလေႃးၵၼေႇတိၼႆႉ ပၼ်သွၼ်ၵူၼ်းႁဝ်း လူဝ်ႇႁဵတ်းၵေႃႉၵူၼ်းၸိူင်ႉႁိုဝ်ၼႃႇ လူဝ်ႇၵပ်းသိုပ်ႇၵူၼ်းၸိူင်ႉႁိုဝ် ပေႃးႁဵတ်းၵေႃႉၵူၼ်းၸိူင်ႉႁိုဝ် တေလႆႈမႃးၸိူင်ႉႁိုဝ်ၼႆႉ မၼ်းသွၼ်ၵူၼ်းၶႃႈ လေႃးၵၼေႇတိၼႃႇ သွၼ်ၵူၼ်းမီးတၢင်းႁူႉၶႃႈၼေႃႈ။ ၶႃႈႁဝ်းၼႄႉၼမ်း ပေႃႈမႄႈပီႈၼွင်ႉႁဝ်းၶဝ် သင်ဝႃႈ ၶႂ်ႈဢၢၼ်ႇလိၵ်ႈၼႃႇ သိုဝ်ႉဝႆႉတီႈႁေႃတီႈႁိူၼ်း ဢမ်ႇၼၼ်ၵေႃႈ သိုဝ်ႉတွၼ်ႈၽူႈယႂ်ႇၵူၼ်းလူင် သိုဝ်ႉတွၼ်ႈတႆးၵေႃႉ ၸိူင်ႉၼႆ ပဵၼ်ၶွင်လီၶႃႈၼေႃႈ။ ၶႃႈ မႂ်ႇသုင်ၶႃႈ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ၵၢင်ႉ ဢႃႇယုယိုၼ်းယၢဝ်း လႄႈ ႁၵ်ႉၵၼ်ၽွမ်ႉၵၼ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။